မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ သွင်ၵေႃႉ၊ မႂ်ႇသုင်ၶႃႈ သီႇၵေႃႉ၊ မႂ်ႇသုင်ၶႃႈ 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 ၸဵတ်းၵေႃႉ၊ မႂ်ႇသုင်ၶႃႈ။ ဢေႃႈ မႃးယဝ်ႉ မႃးယဝ်ႉ 13 ၵေႃႉ၊ မႂ်ႇသုင်ၶႃႈ မႂ်ႇသုင်ၶႃႈ။ 16 ၵေႃႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဢွၵ်ႇမႃးတူၺ်းပၼ် ပေႃႈမႄႈပီႈၼွင်ႉၶဝ် ဢၼ်မၢႆၸၢၵ်ႈလၢတ်ႈ ဢဝ်ၶၢဝ်ႇလီမႃးလၢတ်ႈပႃးၼႃႇ ၶၢဝ်ႇလီ ၶၢဝ်ႇလီ သြႃႇႁဝ်းၼႃႇ ၸုမ်းသြႃႇႁဝ်းၼႆႉ ပိူၼ်ႈဢႃႇယု 60 ပၢႆ ပိူၼ်ႈ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ တွၵ်ႉတိူဝ်ႇၼႃႇ တွၵ်ႉတိူဝ်ႇ၊ ပေႃးၵႂၢမ်းမၢၼ်ႈၵေႃႈ တွၵ်ႇတႃႇၼႃႇ တွၵ်ႉတႃႇ၊ ပေႃးၵႂၢမ်းတႆးၵေႃႈ ယဝ်ႉၸၼ်ႉၶူးယဝ်ႉၼႃႇ ယဝ်ႉၸၼ်ႉၶူး ၶဝ်ၸိူဝ်းၼႆႉ ၶဝ်မႃးလၢတ်ႈၼႄဝႃႈ ၶဝ်လၢတ်ႈၼႄဝႃႈ တူဝ်ၼပ်ႉၼႆႉၼႃႇ ပၼ်ဢၵျူဝ်းၵူၼ်းႁဝ်းတႄႉတႄႉဝႃႈဝႃႈ။ ၼႂ်းၵမ်ႇၽႃႇၼႆႉ ပိူၼ်ႈတူၺ်းၽႂ်တူၺ်းမၼ်း ယုမ်ႇၽႂ်ယုမ်ႇမၼ်း မၼ်းမီးၵူႈမိူင်းၶႃႈဢႃႈ မၼ်းမီးၵူႈမိူင်း မိူင်းလႄႈမိူင်းၼႆႉ ဢၼ်ၵျိူၵ်ႈတႄႉ ဢမ်ႇမိူၼ်ၵၼ်။ ဢၼ်တီႈပိူၼ်ႈဝႃႈ ၵျိူၵ်ႈဢမ်ႇမိူၼ်ၵၼ်ၼႆႉၵေႃႈ ၵွပ်ႈပိူဝ်ႈဝႃႈ ၵူၼ်းၼႆႉ ၸႂ်ႉတူၺ်း ပေႃးၸႂ်ႉတူၺ်းယဝ်ႉၼႆ တူဝ်ထူပ်းမီးမႃး၊ ပေႃးတူဝ်ထူပ်းမီးမႃးၼႆ ဢၼ်လႂ်သမ်ႉမႅၼ်ႈၸွမ်း ၼမ်ႉလိၼ်ႁိၼ်ၽႃ ရႃႇသီႇဢုတု ဝၢၼ်ႈမိူင်းၼၼ်ႉ ဢၼ်ၼၼ်ႉၼႃႇ ၶဝ်ၵျိူၵ်ႈၼႃႇ။ မၼ်းမႅၼ်ႈၸွမ်း ရႃႇသီႇဢုတု ၼမ်ႉလိၼ်ႁိၼ်ၽႃ ဝၢၼ်ႈမိူင်း မိူင်းပိူၼ်ႈၼႃႇဝႃႈ ၼႃႇ။ ပေႃးဝႃႈ ရႃႇသီႇဢုတု ၼမ်ႉလိၼ်ႁိၼ်ၽႃ ၾႃႉၽူၼ် မိူင်းတႆးတင်းမိူင်းထႆး မိူင်းတႆး မိူင်းထႆး မိူင်းမၢၼ်ႈ မိူင်းၶႄႇ ၸိူဝ်းၼႆႉ ၵွပ်ႈပိူဝ်ႈ လႅၼ်လိၼ်တႆး ၸပ်းၵၼ်ၼႃႇ ပဵၼ်မိူင်းႁိမ်းႁွမ်း။ မိူင်းတႆးၼႆႉ တိတ်းၸပ်းမိူင်းၶႄႇ တိတ်းၸပ်းမိူင်းထႆး တိတ်းၸပ်းမိူင်းလၢဝ်း တိတ်းၸပ်းမိူင်းမၢၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းပဵၼ်မိူင်းယူႇၼႂ်းၵၢင်ၶဝ်။ ပေႃးလွင်ႈ ရႃႇသီႇဢုတု ၾႃႉၽူၼ် လွင်ႈၵတ်းလွင်ႈမႆႈ ၶၢဝ်းႁိုဝ်ႉၶၢဝ်းၽူၼ် ၶၢဝ်းလႅတ်ႇ ၶၢဝ်းမႆႈ ၶၢဝ်းႁိုဝ်ႉၶၢဝ်းၽူၼ် ရႃႇသီႇဢုတုၼႆႉ မိူၼ်ၵၼ်ၶႃႈယဝ်ႉ။ မိူင်းၶႄႇ မိူင်းထႆး မိူင်းမၢၼ်ႈ မိူင်းတႆး မိူင်းလၢဝ်း ၵေႃႈမိူၼ်ၵၼ်ၶႃႈ။ ႁဝ်းၶႃႈၼႆႉဝႃႈ မိူင်းႁဝ်းၸပ်းၵၼ်ၼႃႇ မိူင်းႁဝ်းၸပ်းၵၼ်။ ပေႃးၶၢဝ်းႁိုဝ်ႉၼႆႉၵေႃႈ ၶၢဝ်းႁိုဝ်ႉမိူၼ်ၵၼ်၊ ပေႃးၶၢဝ်းလႅတ်ႇ လိူၼ် 5 ၼႆႉၵေႃႈ လႅတ်ႇမိူၼ်ၵၼ်၊ ပေႃးၶၢဝ်းၽူၼ်တူၵ်း ၶၢဝ်းၽူၼ်တူၵ်းမိူၼ်ၵၼ်၊ ပေႃးၶၢဝ်းၵတ်းၵေႃႈ ၵတ်းမိူၼ်ၵၼ်။ လွင်ႈၸႂ်ႉတူဝ်ၼပ်ႉၼႆႉ သြႃႇႁဝ်းၶႃႈဝႃႈ ဢဝ်တူဝ် 8 ၼႆႉ မႃးဝႆႉၼႂ်းမၢႆၽူင်းသူၸဝ်ႈ သူၸဝ်ႈၸၢမ်းတူၺ်းလႄႈၼႃႇ ပီႈၼွင်ႉဢမျႃးၶဝ် ပီႈၼွင်ႉၽူႈထွမ်ႇငိၼ်းႁဝ်း ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ၸၢမ်းတူၺ်း။ သြႃႇႁဝ်းဝႃႈ တိုၼ်းမီးႁႅင်းၼႃႇ တိုၼ်းမီးႁႅင်း ႁႅင်းလွင်ႈႁတ်းႁၢၼ် လွင်ႈၵႆႉ ဢဵၼ်ႁႅင်း လွင်ႈၶတ်းၸႂ် ပဵၼ်ၵူၼ်းၵႅၼ်ႇၶႅင် ပဵၼ်ၵူၼ်းႁတ်းႁၢၼ် ပဵၼ်ၵူၼ်းပေႉတူဝ်ၵမ်းလဵဝ်။ ဢၼ်ၵႂၢမ်းၵူၼ်းၵူႈပွၵ်ႈ ပိူၼ်ႈဝႃႈ ၵူၼ်းဢူၼ်ႈဢွၼ်ႇၼႃႇ ၵူၼ်းဢူၼ်ႈဢွၼ်ႇ လူမ်ႉတၢႆဝႃႈ ၵူၼ်းဢူၼ်ႈဢွၼ်ႇ လူမ်ႉတၢႆ။ ၵူၼ်းၵႅၼ်ႇၶႅင်မီးႁႅင်း ပဵၼ်ၸဝ်ႈၼႃႇ ၵူၼ်းၵႅၼ်ႇၶႅင်မီးႁႅင်း ပဵၼ်ၸဝ်ႈ ၵူၼ်းၵႅၼ်ႇၶႅင်ႁႅင်းယႂ်ႇ ပဵၼ်ၸဝ်ႈ ၵူၼ်းဢူၼ်ႈဢွၼ်ႇ လူမ်ႉတၢႆဝႃႈ။ ပေႃးႁဝ်းၸႂ်ႉမၢႆၽူင်းၼႆႉၼႃႇ လူဝ်ႇလႆႈၸႂ်ႉတူဝ်ပႅတ်ႇၼႃႇ တူဝ်ပႅတ်ႇၼႆႉ သူၸဝ်ႈ ၸၢမ်းတူဝ်ထူပ်းတူၺ်းၼႃႇ ၸၢမ်းတူဝ်ထူပ်းတူၺ်း သူၸဝ်ႈ ၶႂ်ႈယုမ်ႇဢၼ်လႂ်ၵေႃႈယုမ်ႇ ပေႃးဝႃႈ ၵျၢမ်းၵၢၼ်ႇ 84,000 ၵျၢမ်း ၵူၺ်းၵႃႈ ဢၼ်သြႃႇႁဝ်း တီႈႁဝ်းသွၼ်မႃး ႁဵၼ်းမႃးၼႆႉတႄႉ တူဝ်ပႅတ်ႇၼႆႉ လီတႄႉတႄႉ ၵမ်းလဵဝ်ၶႃႈၼႃႇ လီတႄႉတႄႉ လီတႄႉတႄႉ ၵမ်းလဵဝ်ၶႃႈ လီၵူႈမဵဝ်း မီးႁႅင်း မီးလွင်ႈႁတ်းႁၢၼ် မီးဢဵၼ်မီးႁႅင်း ႁႅင်းတူဝ်ႁႅင်းၸႂ် ႁႅင်းပိင်ႇၺႃႇ ႁႅင်းပၢႆးဝူၼ်ႉ ႁႅင်းငိုၼ်းၶမ်း ႁႅင်းၼမ်ႉၵတ်ႉ တႃႇပူၵ်းပွင် တူဝ်ၽႂ်တူဝ်မၼ်း တိုၼ်းပဵၼ်ၵူၼ်းပေႉတူဝ်ၶႃႈၼႃႇ တူဝ်ပႅတ်ႇၼႆႉ။ တူဝ်ပႅတ်ႇၼႆႉ ၵျႃႉလိူဝ်တူဝ်ၵဝ်ႈၼႃႇ တူဝ်ပႅတ်ႇၼႆႉ ၵျႃႉလိူဝ်တူဝ်ၵဝ်ႈ တူဝ်ပႅတ်ႇၼႆႉ ပေႉတူဝ်ၵဝ်ႈၼႃႇ တူဝ်ပႅတ်ႇၼႆႉ ပေႉတူဝ်ၵဝ်ႈ တူဝ်ပႅတ်ႇၼႆႉ ပေႉတူဝ်ၵဝ်ႈၶႃႈ။ ၵူၼ်းၸၢႆးႁဝ်း ၵူႈၵေႃႉ လူဝ်ႇလႆႈမီးပႅတ်ႇ တီႈၵေႇသုတ်းမၼ်း သွင်တူဝ်ၼႃႇ ၼႂ်းမၢႆၽူင်းၵူၼ်းၸၢႆးႁဝ်းၼႆႉ လူဝ်ႇလႆႈမီးသွင်တူဝ် တီႈၵေႇသုတ်း ပႅတ်ႇ မၼ်းၸင်ႇဝႃႈ 089 098 086 085 ၸိူဝ်းၼႆႉ ႁဝ်းတိုၼ်းလႆႈတူဝ်ၼိုင်ႈယဝ်ႉၼႃႇ လႆႈတူဝ်ၼိုင်ႈယဝ်ႉ။ ၵမ်းၼႆႉသမ်ႉ ၵႂႃႇထႅင်ႈ ၼႂ်းၵၢင်မၼ်းၵေႃႈလႆႈ တၢင်းပၢႆမၼ်းၵေႃႈလႆႈ ႁႂ်ႈမီးထႅင်ႈပႅတ်ႇထႅင်ႈတူဝ် 8668 ၼႆၵေႃႈလႆႈ 8228 ၼႆၵေႃႈလႆႈ 8998 ၼႆၵေႃႈလႆႈ 8778 ၼႆၵေႃႈလႆႈၼႃႇ 8558 ၼႆၵေႃႈလႆႈ 8338 ၼႆၵေႃႈလႆႈ။ ၵူၺ်းၵႃႈ တူဝ်ၼပ်ႉၼႆႉ မၼ်းမီးဢထိပ်ႉပႄႇမၼ်း မၼ်းမီးတီႈပွင်ႇမၼ်း မၼ်းမိူၼ်ၵၼ်ၶႃႈ တီႈပွင်ႇမၼ်းမိူၼ်ၵၼ်။ ဢၼ်ပဵၼ် 8998 ၼႆႉ တီႈပွင်ႇမၼ်းဝႃႈ မီးဢမ်းၼၢတ်ႈ မီးပႃႇရမီႇ မီးပိူၼ်ႈယူႇသေႇၼပ်ႉယမ်ၼႃႇ 8998 ၼႆႉၼႃႇ ပိူၼ်ႈယူႇသေႇၼပ်ႉယမ် ပိူၼ်ႈႁၼ်ႁဝ်းၵေႃႈ ပိူၼ်ႈၼပ်ႉထိုဝ်ႁဝ်း ၼပ်ႉယမ်ႁဝ်းၼေႃႈ။ ၵမ်းၼႆႉ ပေႃး 8778 ၼႆသမ်ႉ မီးငိုၼ်းၼမ် လႆႈငိုၼ်းၼမ် ဢၵျၢမ်ႇယႂ်ႇ ပဵၼ်လၢဝ်းပၢၼ်း ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ။ ပေႃး 8228 သမ်ႉပဵၼ်ၵူၼ်းၸႂ်ၵႂၢင်ႈ ၸႂ်ယႂ်ႇ ၸႂ်ထိုင် ၼမ်ႉၸႂ် ထၢတ်ႈၸႂ် ႁႅင်းၸႂ် မိူၼ်ၼင်ႇၼမ်ႉသမုတ်ႉတရႃႇ မိူၼ်ၼင်ႇၼမ်ႉပၢင်ႇလၢႆႇၼႃႇ 2882 သမ်ႉ။ ပေႃး 8558 သမ်ႉ ႁဵတ်းၶူဝ်းဢွၵ်ႇမႃးယိူင်ႈပိူၼ်ႈ မိူၼ်ၵူႈမဵဝ်းၼႃႇ မိူၼ်ၼင်ႇဝႃႈ တူႉသင်ၵေႃႈမိူၼ်ၼၼ်ႉၼႃႇ ၵႂၢမ်းမၢၼ်ႈပိူၼ်ႈဝႃႈ ဢတု ဢတုၼႃႇ ဢတႃႇတုၼႃႇ ပိူၼ်ႈတႆးႁူႉၸၵ်းႁႂ်ႈပိူၼ်ႈ ဢတႃႇတုၼႃႇ မိူၼ်သိူဝ်ႈၸိူဝ်းၼႆႉ ပိူၼ်ႈႁဵတ်းဢွၵ်ႇမႃး ႁဝ်းသမ်ႉယိူင်ႈႁႂ်ႈမိူၼ်ၼၼ်ႉၼႃႇ ပိင်ႇၺႃႇၵူႈမဵဝ်း ၵူႈမဵဝ်း ႁဝ်းသမ်ႉယိူင်ႈမိူၼ်လႆႈ မိူၼ်လႆႈလီလီၼႃႇ။ 8558 ၸမ်ႉ။ ယဝ်ႉၵေႃႈ 68 ၵေႃႈမိူၼ်ၵၼ်ၼႃႇ။ 68 ၼႆႉၵေႃႈ ပဵၼ်ၵူၼ်းမီးပၢႆးဝူၼ်ႉလႅတ်း ပၢႆးဝူၼ်ႉဝႆး ႁႃငိုၼ်းဝႆး ႁႃငိုၼ်းလႅတ်း လၵ်းလႅမ် ပဵၼ်ၵူၼ်းမေႃႁႃငိုၼ်း။ ၵူၼ်းၼိုင်ႈၵေႃႉၼႆႉ ၵူၼ်းၸၢႆးၼႆႉၼႃႇ 8 ၼႆႉ လူဝ်ႇလႆႈမီးသွင်တူဝ်။ မၼ်းတေႁဵတ်းႁႂ်ႈ ၽူႈၸၢႆး ပဵၼ်ၵူၼ်းၸၢႆးတႄႉတႄႉၼႃႇ ပဵၼ်ၵူၼ်းၸၢႆးတဵမ်တူဝ် ပဵၼ်ၵူၼ်းၸၢႆးထၢတ်ႈၸႂ်ၵႅၼ်ႇၶႅင် ႁႅင်းၸႂ်ၵႅၼ်ႇၶႅင် ႁႅင်းတူဝ်ၵႅၼ်ႇၶႅင်။ ပေႃးပဵၼ်သုၼ်ႇတူဝ်ၼႃႇ ပေႃးပဵၼ်သုၼ်ႇတူဝ်ၶႃႈႁဝ်း တူဝ်ၶႃႈႁဝ်းၼႆႉတႄႉ ဢၼ်ၼႆႉတူဝ်ၶႃႈႁဝ်းလၢတ်ႈၵေႃႉလဵဝ်ၵူၺ်းၼႃႇ။ 8 သွင်တူဝ်ၸပ်းၵၼ်ၵေႃႈလႆႈၼႃႇ 88 ၼႆၵေႃႈလႆႈ။ ပေႃးဝႃႈ 8 ၼိုင်ႈတူဝ်ၵေႃႈ မီးႁႅင်း ၵႅၼ်ႇၶႅင် ႁတ်းႁၢၼ် လႅတ်းသႅဝ်းၼႃႇ။ ပေႃးသွင်တူဝ်ၼႆၵေႃႈ မီးသွင်ႁႅင်းၼႃႇ သွင်ႁႅင်း ႁႅင်းၵႅၼ်ႇၶႅင် ႁႅင်းလႅတ်းသႅဝ်း ႁႅင်းႁတ်းႁၢၼ် ႁတ်းၵႂႃႇ ႁတ်းပႆ ႁတ်းႁဵတ်း ႁတ်းသၢင်ႈ ႁတ်းဝူၼ်ႉ ႁတ်းတတ်း ႁတ်းလၢတ်ႈၼႆႉၼႃႇ ႁတ်းလၢတ်ႈၼႃႇ။ ႁတ်းလၢတ်ႈ ႁတ်းႁဵတ်းၼႃႇ ႁတ်းမီးလွင်ႈႁတ်းႁၢၼ် လႄႈၵေႃႈ ပိင်ႇၺႃႇလႅတ်း ပၢႆးဝူၼ်ႉလႅတ်းၼႃႇ ဝႆႉၽိပ်ႉ လွင်ႈ ပၢႆးဝူၼ်ႉၼႆႉလႅတ်းၼႃႇ။ သထေးလူင် သထေးလူင်ၵေႃႉထီႉၼိုင်ႈ ဢၼ်မီးလိူဝ်ပိူၼ်ႈၼႆႉ ၵေႃႉတီႈမီးလိူဝ်ပိူၼ်ႈ မၢၵ်ႈမီးငိုၼ်းၶမ်းၼမ်လိူဝ်ပိူၼ်ႈၼႃႇ ၵေႃႉတီႈမီးလိူဝ်ပိူၼ်ႈ ၼႂ်းၸဵင်ႇၸၢၼ်းဝၼ်းဢွၵ်ႇၼႆႉၼႃႇ ၼႂ်းၵမ်ႇၽႃႇၸဵင်ႇၸၢၼ်းဝၼ်းဢွၵ်ႇၼႆႉ ၵေႃႉတီႈမီးလိူဝ်ပိူၼ်ႈ ၵေႃႉထီႉၼိုင်ႈၼႆႉ မၼ်းပဵၼ်ၶႄႇ ၸိုဝ်ႈဝႃႈ ၸဵၵ်ႉမႃႇၼႃႇ ၸဵၵ်ႉမႃႇ။ ၵႆႉႁၼ်ဢဝ်ၼၼ်ႉ ၼႂ်းၾဵတ်ႉပုၵ်ႉၵေႃႈမီး ၼႂ်းယူႇထုပ်ႉၵေႃႈမီး ပဵၼ်ၵူၼ်းပၢႆးဝူၼ်ႉလႅတ်း ပိင်ႇၺႃႇလႅတ်း ပဵၼ်ၵူၼ်းလၵ်းၵူၼ်းလႅပ်ႈ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႅတ်းသႅဝ်း။ မၢႆၽူင်းဢၼ်ၸႂ်ႉၼၼ်ႉၼႃႇ မၢႆၽူင်းဢၼ်ၸႂ်ႉၼၼ်ႉ မၼ်းၸဝ်ႈၸႂ်ႉ 1688 ၼႃႇ 1688 ၼႃႇ 8 မီးသွင်တူဝ်တၢမ်းၵၼ်ၼႃႇ။ ဢၼ်ၼႂ်းပပ်ႉပိူၼ်ႈႁဵတ်းဝႆႉသီလႅင်ၼႃႇ ပပ်ႉၵမ်ႈၼမ်ၼႆႉ ႁဵတ်းဝႆႉသီလႅင်ဢႃႇ ပေႃးပဵၼ် 8 သွင်တူဝ်ၼႆႉၼႃႇ။ ပေႃးသူၸဝ်ႈထၢမ်ဝႃႈ ၸွင်ႇပဵၼ်မင်ႇၵလႃႇႁႃႉၼႆတႄႉ ဢၼ်ၼၼ်ႉ လူဝ်ႇၵႂႃႇတူၺ်းဢဝ်ႁင်းၵူၺ်း တီႈၼႂ်းလွၵ်းၶဵဝ်လွၵ်းလႅင်ၼႃႇ တူၺ်းႁင်းၵူၺ်း။ ပေႃးၸႃႉၶဵဝ်ၼၼ်ႉ ပဵၼ်တူဝ်မင်ႇၵလႃႇလီ၊ ပေႃးၸႃႉလႅင်ၼၼ်ႉ မၼ်းပဵၼ်မင်ႇၵလႃႇၼႃႇ မၼ်းပဵၼ်မင်ႇၵလႃႇ။ ၵူၺ်းၵႃႈ တေလၢတ်ႈၼႄတီႈပွင်ႇမၼ်းၼႃႇ ပေႃႈမႄႈပီႈၼွင်ႉၶဝ် မီးသတိထွမ်ႇလီလီ ဝႆႉသတိထွမ်ႇလီလီလႃႈ။ ႁဝ်းၶႂ်ႈမီးငိုၼ်း ႁဝ်းၶႂ်ႈမၢၵ်ႈမီး ႁဝ်းၶႂ်ႈပဵၼ်သထေး တၢင်းလူဝ်ႇႁဝ်း တၢင်းယိူင်းဢၢၼ်းႁဝ်း ၼႂ်းၸႂ်ႁဝ်းၶႂ်ႈပဵၼ်သထေး။ ပေႃးႁဝ်းၶႂ်ႈပဵၼ်သထေးၼႆ ႁဝ်းဢမ်ႇလူဝ်ႇတူဝ်ၼပ်ႉမင်ႇၵလႃႇၼႃႇ၊ ႁဝ်းဢမ်ႇလူဝ်ႇတူဝ်ၼပ်ႉမင်ႇၵလႃႇ။ တူဝ်ၼပ်ႉမင်ႇၵလႃႇၼၼ်ႉ ၵႂၢမ်းတႆးၼႆႉ ပဵၼ်ဝႃႈ ဢၼ်လီၼႃႇ ဢၼ်လီ ပဵၼ်ဢၼ်လီ။ ဢၼ်လီၼႆႉ ပဵၼ်ၸိူင်ႉႁိုဝ်ၼႃႇ၊ မိူၼ်ၸိူင်ႉဢလၢမ်ႇၼၼ်ႉၼႃႇ၊ ဢလၢမ်ႇၽိူၼ်ၶူးသလႃႇၼၼ်ႉ မီးသီလႅင်ႁေ သီၶၢဝ်ႁေ။ ပေႃးသႂ်ႇသီၶၢဝ်ၼႆႉ မၼ်းပွင်ႇၸိူင်ႉႁိုဝ်၊ ပေႃးသႂ်ႇသီၶၢဝ်ၼႆႉ မၼ်းပွင်ႇဝႃႈ မီးတႄႉလွင်ႈလီၵူၺ်း၊ မီးလွင်ႈလီၵူၺ်း မိူၼ်ႁိုဝ်၊ မိူၼ်ၼင်ႇၵူၼ်းထဝ်ႈၵႂႃႇၼွၼ်းၵျွင်းၼၼ်ႉၼႃႇ။ ၶိင်းသိၼ် ၼၢႆးသိၼ်ၶဝ် ပူႇသိၼ် ၼၢႆးသိၼ်ၶဝ် ပေႃႈသိၼ် မႄႈသိၼ်ၶဝ်။ ဢၼ်ၵူၼ်းထဝ်ႈၼွၼ်းၵျွင်းၼၼ်ႉ ပိူၼ်ႈသႂ်ႇၶူဝ်းၶၢဝ်ၼႃႇ သိူဝ်ႈၶူဝ်းၶၢဝ်ၼၼ်ႉၼႃႇ ၼၼ်ႉၼႃႇ လွင်ႈလီ။ ၵူၼ်းထဝ်ႈၼွၼ်းၵျွင်းၼၼ်ႉ ၶဝ်ဢမ်ႇၸႂ်ႈဝႃႈ ၶဝ်ၶႂ်ႈၼွၼ်း၊ ၵူၺ်းၵႃႈ ဢယွႆႇၶဝ်ထိုင်ယဝ်ႉ ၵႄႇယဝ်ႉ ထဝ်ႈယဝ်ႉ မၼ်းထိုင်ၶိင်ႇယဝ်ႉ လႄႈ ၶဝ်ၼွၼ်း ႁဵတ်းၸွမ်းၶၢဝ်းယၢမ်း ၼႃႇ ၵႃႇလထေႇသ ၼႃႇ ၶၢဝ်းယၢမ်း ႁဵတ်းၸွမ်းၵူၺ်း။ ၵွပ်ႈပိူဝ်ႈဝႃႈ ႁဵတ်းသင်လႄႈ မီးတင်းသီလႅင်လႄႈ သီၶၢဝ်ၼႆႉ၊ ပေႃးသီလႅင်ၼႆႉသမ်ႉ လူဝ်ႇႁဵတ်းၵၢၼ်မၢၵ်ႈမီး ၼႃႇ၊ လူဝ်ႇႁဵတ်းၵၢၼ်မၢၵ်ႈမီး။ ၵူၼ်းၵႃႉၼႆႉ ပေႃးသိုဝ်ႉမႃးပျၢင်ႉ ပေႃးၶၢႆပျၢင်ႉ မၼ်းႁိုဝ်ၵႂႃႇမျၢတ်ႈလႆႈ၊ မၼ်းႁိုဝ်ၵႂႃႇပဵၼ်သထေးလႆႈ၊ မၼ်းႁိုဝ်ၵႂႃႇပဵၼ်ၵူၼ်းမီးလႆႈလႃႇ။ ၵူၼ်းၵႃႉၵေႃႈ ပေႃးသိုဝ်ႉမႃးပျၢင်ႉၵေႃႈ လူဝ်ႇၶၢႆသၢမ်ပျႃး ၼႃႇ၊ ပေႃးသိုဝ်ႉမႃးၶၼ်ၵေႃႈ လူဝ်ႇၶၢႆသၢမ်ၶၼ် ၼၼ်ႉၼႃႇ။ ပေႃႈမႄႈပီႈၼွင်ႉၶဝ် မီးၵူၼ်းယိင်းၵေႃႉ မႃးထၢမ်လုင်းသြႃႇဝႃႈ ၶႂ်ႈသိုဝ်ႉမၢႆၽူင်း တီႈလုင်းသြႃႇၼႆႉ။ ဢေႃႈ လႆႈဢေႃႈ သိုဝ်ႉဢေႃႈ သိုဝ်ႉလႆႈၶႃႈ။ မၼ်းၼၢင်းလၢတ်ႈဝႃႈ ၶႃႈဢဝ်သီၶဵဝ်လၢႆလၢႆၵူၺ်း၊ သီလႅင်ဢဝ်။ လုင်းသြႃႇဝႃႈ ပေႃးသိုဝ်ႉသီၶဵဝ်လၢႆလၢႆၵေႃႈ လူဝ်ႇသိုဝ်ႉပၼ်ပူႇသိၼ် ၼၢႆးသိၼ်၊ လူဝ်ႇသိုဝ်ႉပၼ်ၵူၼ်းၼွၼ်းၵျွင်းၵူၺ်း။ ပေႃးသိုဝ်ႉသီၶဵဝ်လၢႆလၢႆ ၵွပ်ႈပိူဝ်ႈပဵၼ်ဢၼ်လီလၢႆလၢႆ ၼေႃႈ။ ပေႃးတေသိုဝ်ႉသီၶဵဝ်လၢႆလၢႆၵေႃႈ လူဝ်ႇသိုဝ်ႉပၼ်ပူႇသိၼ်ၼၢႆးသိၼ်ၶဝ်ၼွၼ်းၵျွင်းၵူၺ်း၊ ဢမ်ႇလူဝ်ႇႁႃဢဝ်ၵၢၼ်မၢၵ်ႈမီး။ ပေႃးႁႃၵၢၼ်မၢၵ်ႈမီးၵေႃႈ လူဝ်ႇၸႂ်ႉသီလႅင်ၼၼ်ႉ။ ႁဝ်းၶႂ်ႈမၢၵ်ႈမီး ၼႃႇ၊ ႁဝ်းၶႂ်ႈမၢၵ်ႈမီး။ တူဝ်ပႅတ်ႇၼႆႉ ပဵၼ်သီလႅင်ၶႃႈ ၼႃႇ။ ပေႃးတူဝ်ၶဵဝ်ၼႆႉ ပဵၼ် 55 56 65 45 54 95 59 ၸိူဝ်းၼႆႉ တူဝ်ၶဵဝ်။ ပေႃးမီးလေႃးၵၼ်ၼႆ ၶႅၼ်းလီၼႃႇ၊ မီးတင်းလႅင် မီးတင်းၶဵဝ် မီးတင်းလႅင် မီးတင်းၶဵဝ်။ ဢၼ်တီႈႁဝ်းၶႃႈဝႃႈ ယႃႇပေၸႂ်ႉၼၼ်ႉတႄႉ မီးယူႇ မၼ်းၼမ်။ ဢၼ်တီႈပိူၼ်ႈဝႃႈ ယႃႇပေၸႂ်ႉလႃးလႃးၼႆႉ မီးယူႇ 12 21 ဢၼ်ၼႆႉ ယႃႇပေၸႂ်ႉ၊ 27 72 ဢၼ်ၼႆႉၵေႃႈ ယႃႇပေၸႂ်ႉ၊ 37 73 ဢၼ်ၼႆႉၵေႃႈ ယႃႇပေၸႂ်ႉ ၼႃႇ၊ 18 81 ဢၼ်ၼႆႉၵေႃႈ ယႃႇပေၸႂ်ႉ။ ဢၼ်တီႈပိူၼ်ႈဝႃႈ ယႃႇပေၸႂ်ႉၼၼ်ႉ မီးယူႇၵႃႈၼၼ်ႉၼႃႇ။ ပေႃးလိူဝ်သေၼၼ်ႉတႄႉ ပေႃးမႃးထတ်းသၢင်တူၺ်းတူဝ်ၼပ်ႉၼႆႉ မီးတီႈၸႂ်ႉမၼ်းၼႃႇ၊ တီႈၽႂ်တီႈမၼ်း၊ ၼႃႈၵၢၼ်ၽႂ်ၼႃႈၵၢၼ်မၼ်း၊ မၼ်းမိူၼ်ၵၼ်ၼႃႇ ၵူၼ်းႁဵတ်းၵၢၼ်။ မၢင်ၵေႃႉႁဵတ်းၵူၼ်းတေႃႇၾႆးၾႃႉၼႆ သမ်ႉလူဝ်ႇၸႂ်ႉ မၢႆၸၢၵ်ႈလၢတ်ႈမဵဝ်းၼိုင်ႈ။ မၢင်ၵေႃႉသမ်ႉလူဝ်ႇဢဵၼ်လူဝ်ႇႁႅင်း ပဵၼ်ၵူၼ်း ဢွၵ်ႇႁႅင်း မိူၼ်ၵႂၢမ်းထႆးၼႆႉ ပိူၼ်ႈဝႃႈ တီမူၺ်းၵၼ် ၶျူၵ်ႉမူၺ်းၵၼ်ၼႃႇ။ ဢၼ်ၼၼ်ႉ သမ်ႉလူဝ်ႇထႅင်ႈၸႂ်ႉထႅင်ႈမဵဝ်း ၵွပ်ႈပိူဝ်ႈၸႂ်ႉႁႅင်းတူဝ်။ မိူၼ်ၸိူင်ႉၼင်ႇ ၵူၼ်းႁဵတ်းၵၢၼ်မေႃဝိပ်ႇၼႆႉၼႃႇ၊ ၵူၼ်းၸႂ်ႉမေႃဝိပ်ႇၼႆႉၵေႃႈ ၸႂ်ႉထႅင်ႈမဵဝ်းၵူၺ်းၼႃႇ။ ၵေႃႈမၢႆၼပ်ႉ မၼ်းတေႁႅင်းမၼ်းၵႂႃႇ ဢၵျူဝ်းတေၵႂႃႇၽၢႆႇလႂ်ၽၢႆႇၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇၸႂ်ႉတူဝ်ပႅတ်ႇၶႃႈ။ တႆးႁဝ်း ပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်း ၵူႈၵေႃႉၵူႈၵူၼ်း လူဝ်ႇၸႂ်ႉ လူဝ်ႇႁတ်းၸႂ်ႉတူဝ်ပႅတ်ႇၼႆႉ လူဝ်ႇႁတ်းၸႂ်ႉ တေလႆႈပဵၼ်သထေး တေလႆႈပဵၼ်ၵူၼ်းမီးငိုၼ်း တေလႆႈပဵၼ်ၵူၼ်းပေႉတူဝ် ၼႃႇ လွင်ႈလၢတ်ႈလွင်ႈၸႃ လွင်ႈၵႂႃႇလွင်ႈပႆ လွင်ႈဝူၼ်ႉ လွင်ႈၸဵၼ်းၸႃး လွင်ႈဢုပ်ႇ လွင်ႈလၢတ်ႈ ထၢတ်ႈၸႂ် ႁႅင်းၸႂ် ၸိူဝ်းၼႆႉ လူဝ်ႇလႆႈၵႅၼ်ႇၶႅင်ၶႃႈ။ လူဝ်ႇလႆႈၵႅၼ်ႇၶႅင်။ ပႅတ်ႇၼႆႉ မၼ်းၵေႃႈဢမ်ႇႁၢႆႉၶႃႈ၊ ပႅတ်ႇၼႆႉ ဢမ်ႇႁၢႆႉၶႃႈ။ 81 တူဝ်ၵေႃႈ ဢမ်ႇႁၢႆႉ၊ 82 တူဝ်ၵေႃႈ ဢမ်ႇႁၢႆႉၼႃႇ၊ ဢမ်ႇႁၢႆႉ။ ပႅတ်ႇၼႆႉ မၼ်းဢမ်ႇၸႂ်ႈဢၼ်ႁၢႆႉၶႃႈ။ ၼႂ်း ပိုၼ်းဢၼ်တီႈပဵၼ်မႃးတူဝ်ၼပ်ႉၼႆႉ ၼႃႇ ၼႂ်းပိုၼ်းဢၼ်ပဵၼ်မႃးတူဝ်ၼပ်ႉၼႆႉ တူဝ်ၼိုင်ႈ ၼေႃႈ ပဵၼ်တႃဝၼ်းၼႆႉၼေႃႈ ပဵၼ်တႃဝၼ်းၼႃႇ တူဝ်ၼိုင်ႈၼႆႉ။ တူဝ်သွင် ပဵၼ်လိူၼ်ၼႃႇ လိူၼ်။ တူဝ်သၢမ် ပဵၼ်လွင်ႈဢွင်ႇပေႉၼႃႇ။ တူဝ်သီႇ ပဵၼ်လွင်ႈၽၢႆႇလၢတ်ႈၽၢႆႇၸႃၼႃႇ ဢုပ်ႇ လွင်ႈဢုပ်ႇလွင်ႈလၢတ်ႈ လွင်ႈၵပ်းသိုပ်ႇၵူၼ်းၼႃႇ။ တူဝ်ႁႃႈ ပွင်ႇဝႃႈ ပၺ်ႇၺႃႇ သတိပၺ်ႇၺႃႇၼႃႇ။ တူဝ်ႁူၵ်း လူ ပဵၼ်လွင်ႈမေႃၵျေႃႇ မေႃပျေႃႇ မေႃသိူဝ်း ပဵၼ်လွင်ႈပၢႆးမၢၵ်ႈမီးၼႃႇ တူဝ်ႁူၵ်း။ တူဝ်ၸဵတ်း ပွင်ႇဝႃႈ ၵႆႉၼႃႇ ၵႆႉ။ တူဝ်ပႅတ်ႇ ပွင်ႇဝႃႈ သထေးၼႃႇ တူဝ်ပႅတ်ႇ ပွင်ႇဝႃႈ သထေး။ တူဝ်ၵဝ်ႈ ပွင်ႇဝႃႈ ထႅင်ႈတၢင်းဝႆးမႃး ၵူႈမဵဝ်းမဵဝ်းၼႃႇ ထႅင်ႈတၢင်းဝႆးမႃး ၵူႈမဵဝ်းမဵဝ်း။ ၼႂ်းဢပုမ်ႇသိုၵ်းပိုၼ်း တူဝ်ၵၼၢၼ်း တူဝ်ၼပ်ႉၼႆႉ တႃႇတေပဵၼ်မႃး တူဝ်ပႅတ်ႇၼႆႉသမ်ႉ ၶုၼ်သိၵျႃးၼႆႉ ႁႅမ်ပႅတ်ႈၽီႁၢႆႉၼၼ်ႉၼႃႇ ၽီႁၢႆႉ ၽီလူးၽီၽၢႆး ဢၼ်ႁၢႆႉၼႃႇၼၼ်ႉၼေႃႈ။ ၵူႈပွၵ်ႈၼႆႉ ၶုၼ်သိၵျႃးဢုပ်ႇ မိူဝ်ႈဢုပ်ႇၽီတေႃႇၽီဢုပ်ႇၵၼ်ၼၼ်ႉၵႃႈ ၶဝ်တိုၵ်းၵၼ်ႁႅမ်ၵၼ်ၼႃႇ။ ၵေႃႈၼႆ ၽီႁၢႆႉၼႆႉ 12 ၵေႃႉဝႃႈ ၽီႁၢႆႉ 12 ၵေႃႉ။ ၶုၼ်သိၵျႃးၵေႃႈ တႅပ်းၶေႃးၶဝ်ပႅတ်ႈတင်း 12 ၵေႃႉ။ ပေႃးတႅပ်းၶေႃးၶဝ်ယဝ်ႉၼႆ ဢဝ်ၵေႃႉႁူဝ်ၶဝ်ၼႆႉ ၽဝ်ၾႆး ၽဝ်ၾႆးတင်း 12 ၵေႃႉ။ ပေႃးၽဝ်ၾႆးယဝ်ႉၼႆ ဢဝ်ၶီႈတဝ်ႈၼႃႇ ဢဝ်ၶီႈတဝ်ႈဢၼ်ၽီ 12 ၵေႃႉၼၼ်ႉ ၶိုၼ်းမႃးပၼ်ႈပဵၼ်ႁၢင်ႈတူဝ်ပႅတ်ႇၼႃႇ ၸဝ်ႈဝႃႈ ႁႅင်းမၼ်းၸႂ်ႈ မၼ်းပဵၼ်ၽီႁၢႆႉ 12 ၵေႃႉ ဝႃႈၸိူင်ႉၼၼ်ၼႃႇ ၼႂ်းသိုၵ်းပိုၼ်းမၼ်း။ ၵမ်းၼႆႉ ပေႃးမၼ်းပဵၼ်ၽီ ၶိုၼ်ႈမႃးပဵၼ်တူဝ်ပႅတ်ႇယဝ်ႉၼႆ ပဵၼ်ၽီလူလူင်ဢႃႈ။ ပေႃးပဵၼ်ၽီလူလူင်ၼႆ မၼ်းသမ်ႉၵႂႃႇလၵ်ႉၵိၼ်ၼမ်ႉၸိုမ်းသႅင်ၼႃႇ။ ၼမ်ႉၸိုမ်းသႅင်ၼႆႉ ပေႃးလႆႈၵိၼ်ၼႆ ဢမ်ႇတၢႆပွၵ်ႈ ဢမ်ႇထဝ်ႈဢမ်ႇတၢႆၼႃႇ ပေႉပိူၼ်ႈမူတ်းဢႃႈ။ သၢမ်ၸၼ်ႉၼႆႉ ပေႉပိူၼ်ႈမူတ်းဢႃႈ။ မိူင်းငရၢႆး မိူင်းၼၵႃး မိူင်းၵူၼ်းၼႃႇ မိူင်းၼၵႃး မိူင်းၵူၼ်း မိူင်းၽီၼႃႇ သၢမ်ၸၼ်ႉၼႆႉ မၼ်းပေႉပိူၼ်ႈမူတ်းဢႃႈ ဝႃႈလႆႈၵိၼ်။ ၵမ်းၼႆႉ မၼ်းၵႂႃႇလၵ်ႉၵိၼ်ဢႃႈ မၼ်းၵိၼ်ၵႂႃႇၶိုင်ႈဢႃႈဝႃႈ ၵိၼ်ၵႂႃႇၶိုင်ႈဢုမ်ၼႆၵႃႈ။ ၵမ်းၼႆႉသမ်ႉ တႃဝၼ်းသမ်ႉႁၼ် တႃဝၼ်းၼႆႉၵေႃႈ တူဝ်ၼိုင်ႈၼၼ်ႉၼႃႇၼေႃႈ။ တႃဝၼ်းတင်းလိူၼ်ၼႆႉ သမ်ႉမုင်ႈႁၼ်ဝႃႈ ဢိူၺ်း ၼူၺ်ႉ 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 ၽီလူလူင် ၸဝ်ႈလႃးႁူၼႆႉ မႃးလၵ်ႉၵိၼ်ၼမ်ႉၸိုမ်းသႅင်ဢိူဝ်ႈ မႃးလၵ်ႉၵိၼ်ၼမ်ႉၸိုမ်းသႅင်ဢဝ်ဝႃႈၵူၺ်း။ ၵမ်းၼႆႉ တႃဝၼ်းတင်းလိူၼ်ၼႆႉၵေႃႈ တူဝ်ၼိုင်ႈတူဝ်သွင်ၼၼ်ႉၼႃႇ။ ၵမ်းၼႆႉ တႃဝၼ်းသမ်ႉလၢတ်ႈၶုၼ်သိၵျႃးဝႃႈ ႁႄႉဝႆႉလႄႈ ႁႄႉဝႆႉလႄႈ ပေႃးသူဢမ်ႇႁႄႉဝႆႉ ပေႃးၸဝ်ႈလႃးႁူၵိၼ်ၼမ်ႉၸိုမ်းသႅင်လူင်းၵႂႃႇမူတ်းၼႆ မၼ်းပေႉပိူၼ်ႈမူတ်းဢႃႈ မိူင်းၵူၼ်း မိူင်းၽီ မိူင်းၼၵႃးၼႆႉ ပေႉပိူၼ်ႈမူတ်းဢႃႈၼႃႇ။ ၶုၼ်သိၵျႃးဢဝ် ၼႅင် ဢဝ်ၶွၼ်ႇသိၵျႃးၼၼ်ႉၼႃႇ ဢဝ်ၶွၼ်ႇသိၵျႃး ၽႃႇပတ်ႉပၼ်ၸဝ်ႈလႃးႁူၼၼ်ႉၼႃႇ။ ပိူၼ်ႈႁွင်ႉၽႃႉၽႃႇ ဢၼ်ဝႃႈၵႃႈ ဢပုမ်ႇၼႃႇ ၽႃႇ ႁႃႉ ၵႂႃႇၸပ်းဢဝ် ႁၢင်ၸဝ်ႈလႃးႁူ ပုတ်းပႅတ်ႈၼႃႇ၊ ၵႂႃႇၸပ်းဢဝ်ႁၢင်ၸဝ်ႈလႃးႁူ ပုတ်းပႅတ်ႈ။ ပေႃးႁၢင်ၸဝ်ႈလႃးႁူၼႆႉ ပုတ်းၵႂႃႇၼႆ ၸဝ်ႈလႃးႁူၼႆႉ မီးႁၢင်ဢႃႈ ၼႃႇ မီးႁၢင်ဢႃႈ။ ၵမ်းၼႆႉ ႁၢင်ၼႆႉသမ်ႉ ၵႂႃႇပဵၼ်တူဝ်ၵဝ်ႈၼၼ်ႉၼႃႇ ၼႃႇ ႁၢင်ၼႆႉၵႂႃႇပဵၼ်တူဝ်ၵဝ်ႈ။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈၵႆႈၼႆႉ လုင်းသြႃႇဝႃႈ ပႅတ်ႇ ပေႉၵဝ်ႈၼႃႇ၊ ပႅတ်ႇၼႆႉ ပေႉၵဝ်ႈ။ ပေႃးမၢႆၽူင်းသူၸဝ်ႈမီး 89 ၼႆႉ လီတႄႉလီဝႃႈၼႃႇ၊ လီတႄႉလီဝႃႈ 89 ၼႃႇ၊ ပေႃးဝႃႈ ပႅတ်ႇၼၼ်ႉၵႂႃႇပေႉၵဝ်ႈ။ ၵမ်းၼႆႉသမ်ႉ ပေႃးဝႃႈၵဝ်ႈၼႆႉ ပေႃးမႃးယူႇၸွမ်းပႅတ်ႇၼႆႉ မီးဢမ်ႇၼၢတ်ႈ မီးပႃႇရမီႇ မီးဢမ်ႇၼၢတ်ႈ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၼပ်ႉထိုဝ်။ ပေႃးဝႃႈ ၸဵတ်းၵဝ်ႈၼႆႉၼႃႇ ၸဵတ်းၵဝ်ႈ တူဝ်ၸဵတ်းၼႆႉ တင်းၵဝ်ႈၼႆႉ ပေႃးယူႇၸွမ်းၵၼ်ၼႆႉ ဢွင်ႇမႅင်ႇငၢႆႈ။ ဢွင်ႇမႅင်ႇငၢႆႈၶႃႈ။ ႁဵတ်းသင်ၵေႃႈဢွင်ႇမႅင်ႇ ႁဵတ်းသင်ၵေႃႈဢွင်ႇငၢႆႈၼႃႇ ၸဵတ်းၵဝ်ႈၼႆႉၼႃႇ ၸဵတ်းၵဝ်ႈၼႆႉ ဢွင်ႇငၢႆႈၼႃႇ ႁဵတ်းသင်ၵေႃႈဢွင်ႇ မၼ်းဝႆးၼႃႇ မၼ်းဝႆး မၼ်းငၢႆႈ ႁဵတ်းသင်ၵေႃႈငၢႆႈၵႂႃႇတိၵ်းတိၵ်းၼႃႇ။ ၼႂ်းတူဝ်ၼပ်ႉၼႆႉ ပေႃးတူဝ်လဵဝ်ႁေ မီးတီႈပွင်ႇဝႃႈငၢႆႈၼႆႉ တူဝ်ႁူၵ်းဢႃႈ တူဝ်လဵဝ်ၼၼ်ႉတႄႉ။ ပေႃးတူဝ်ႁူၵ်းၼႆႉ တူဝ်လဵဝ်ၼႆႉ ပွင်ႇဝႃႈငၢႆႈၼႃႇ ငၢႆႈ ႁဵတ်းသင်ၵေႃႈငၢႆႈၵူႈမဵဝ်းၼႃႇ။ လွင်ႈဢုပ်ႇလွင်ႈလၢတ်ႈ လွင်ႈၵပ်းသိုပ်ႇၵူၼ်း လွင်ႈမၢၵ်ႈမီးၸိူဝ်းၼႆႉ တူဝ်ႁူၵ်းၼႆႉငၢႆႈ။ ပေႃး66ၼႆႉသမ်ႉ ငၢႆႈသွင်ငၢႆႈၼၼ်ႉၼႃႇ။ ဢၼ်တီႈပိူၼ်ႈဝႃႈ 168 မၼ်းၼၼ်ႉၼႃႇ 168 ၼေႃႈ။ ၼိုင်ႈၼႆႉၵေႃႈပဵၼ်ထီႉၼိုင်ႈ၊ ႁူၵ်းၼႆႉပွင်ႇဝႃႈငၢႆႈၼႃႇ၊ ပႅတ်ႇၼႆႉပွင်ႇဝႃႈသထေးၼႃႇ။ 168 ၼႆႉပွင်ႇဝႃႈ ၼိုင်ႈပဵၼ်ထီႉၼိုင်ႈ၊ ႁူၵ်းပွင်ႇဝႃႈငၢႆႈ၊ ပႅတ်ႇပွင်ႇဝႃႈသထေးၼႃႇ ပဵၼ်ၸိူင်ႉၼၼ်။ ၵေႃႈမိူဝ်ႈၼႆႉမႃးလၢတ်ႈၼႄဝႃႈ ယႃႇပေၵူဝ်ပႅတ်ႇၼႆႉၼႃႇ ယႃႇပေၵူဝ်။ ပေႃးဝႃႈၵေႃႉလႂ်လႆႈၸႂ်ႉ ၼႂ်းမၢႆၸၢၵ်ႈလၢတ်ႈၼၼ်ႉ ပေႃးမီးပႅတ်ႇသွင်တူဝ်ၼႆႉ သူၸဝ်ႈၸႂ်ႉၵေႃႈလႃႈ ထႅင်ႈ 3 ပီ ထႅင်ႈ 3 ပီ ထႅင်ႈ 6 ပီ သူၸဝ်ႈတေၶုၵ်းၸႂ်လႆႈ ဢၼ်လုင်းသြႃႇလၢတ်ႈဝႆႉ။ ဢေႃႈ ၸႂ်ႈတႄႉ ႁဝ်းၸႂ်ႉမႃး 3 ပီၼႆႉ လီၵူႈမဵဝ်း လီတႄႉတႄႉ။ မၼ်းႁဵတ်းႁႂ်ႈတူဝ်ၶိင်းၼႃႇ တူဝ်ၶိင်းႁဝ်းၼႆႉ မီးႁႅင်းတူဝ်ႁႅင်းၸႂ် ၵႅၼ်ႇၶႅင် ႁတ်းႁၢၼ်ၼႃႇ။ ၵူၼ်းႁဝ်းၼႆႉ လူဝ်ႇၵႅၼ်ႇၶႅင် လူဝ်ႇႁတ်းႁၢၼ်။ ၵူၼ်းၵူႈၵေႃႉၼႆႉ မီးၵူႈၵေႃႉၼႆႉ မီးပၵ်းပိူင်ၼၼ်ႉၼႃႇ ယူႇၸွမ်းၸဝ်ႈၵဝ်ႇဝႆႉတႃႇသေႇ။ ပၵ်းပိူင်လီၼႃႇ ပၵ်းပိူင်လီၼႃႇ မီးၵူႈၵေႃႉ။ ပေႃးပဵၼ်ၵႂၢမ်းၽြႃးပဵၼ်ၸဝ်ႈဝႃႈ သိၼ်ၼႃႇ မီးသိၼ် မီးသိၼ်ႁႃႈၼၼ်ႉၼႃႇ။ ၵူၼ်း ပေႃးပဵၼ်ၵူၼ်းႁိူၼ်းၼႆႉၼေႃႈ မီးသိၼ်ႁႃႈ ဢၼ်ၼၼ်ႉၼႃႇ ႁဵတ်းႁႂ်ႈၵူၼ်းႁဝ်းၶိုၼ်ႈယႂ်ႇ။ ဢၼ်ပေႃးပဵၼ်ၵူၼ်းၵျွင်းသမ်ႉ ပိူၼ်ႈဝႃႈ ဝိၼႄးၼႃႇ။ ပေႃးပဵၼ်ၵူၼ်းၵျွင်းၼႆႉ ပိူၼ်ႈဝႃႈ ဝိၼႄး။ ပေႃးမုၼ်ၸၢင်းပႃးလႂ်ၼႃႇ ယူႇၸွမ်းဝိၼႄးၼႆႉ ပိူၼ်ႈႁွင်ႉဝႃႈ ဢူဝ်း ပဵၼ်ၸဝ်ႈမျၢတ်ႈၼႃႇ။ မုၼ်ၸၢင်းၵေႃႈယဝ်ႉ မုၼ်ၸဝ်ႈၵေႃႈယဝ်ႉ ၸဝ်ႈသၢင်ႇၵေႃႈယဝ်ႉ ၶဝ်မီးဝိၼႄး။ ဝိၼႄးၼႆႉ ပွင်ႇဝႃႈ တၢင်းယၢမ်ႈလႆႈပၵ်းပိူင်ၶဝ်ၼႃႇ တၢင်းတိုဝ်းၵမ်ၶဝ် တၢင်းယၢမ်ႈၶဝ် တၢင်းယၢမ်ႈလီ ပၵ်းပိူင်လီၼႃႇ။ ပေႃးၵူၼ်းႁဝ်းၵေႃႈ ပေႃးပဵၼ်ၵူၼ်းၸိူင်ႉသူၸဝ်ႈၶႃႈၼႆႉၵေႃႈ သိၼ်ႁႃႈၼၼ်ႉၼႃႇၼေႃႈ။ ပေႃးႁဝ်းယူႇၸွမ်းသိၼ်ႁႃႈလႆႈၼႆ ပိူၼ်ႈဝႃႈ ဢူဝ်း ၵႄႈၼႃႇ လီၼႃႇ ဝႃႈၸိူင်ႉၼၼ်။ ၼႂ်းတူဝ်ၼပ်ႉတင်းသဵင်ႈၼႆႉသမ်ႉ တူဝ်လႂ်ၶိုၼ်းပဵၼ်ဢၼ်ထိင်းမၼ်းၼႆ တူဝ်ၵဝ်ႈၼႆႉ ၶိုၼ်းပဵၼ်ဢၼ်ထိင်းၶႃႈၼႃႇ။ ပေႃးဝႃႈတူဝ်ၼပ်ႉၵူႈတူဝ် ၵူႈတူဝ်ၼႆႉ တူဝ်ၵဝ်ႈၼႆႉ ၶိုၼ်းပဵၼ်ဢၼ်ထိင်း။ တူဝ်ၵဝ်ႈၼႆႉ ၸၢင်ႈယူႇၸွမ်းလႆႈၵူႈမဵဝ်းၶႃႈၼႃႇ။ တူဝ်ၵဝ်ႈၼႆႉ ယူႇၸွမ်းၼိုင်ႈၼႃႇ။ ပေႃးတူဝ်ၵဝ်ႈၼႆႉ ယူႇၸွမ်းၼိုင်ႈၼႆၵေႃႈ ၸိုဝ်ႈသဵင်လီ ၸိုဝ်ႈသဵင်လင် ၵူၼ်းႁူႉၸၵ်းငၢႆႈၶႃႈ။ တူဝ်ၵဝ်ႈၼႆႉ ပေႃးယူႇၸွမ်းၼိုင်ႈ 19 ပေႃးၼႆၼႆႉ ၶႅမ်ႉမႃး ၶႅမ်ႉဢႃႉၼေႃႈ 19 ၼႆႉၼႃႇ။ ပေႃးဝႃႈ 29 ၼႆသမ်ႉ ပဵၼ်ၵူၼ်းႁၢင်ႈလီ ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းမီးငိုၼ်းၼႃႇ ပဵၼ်ၵူၼ်းမေႃႁဵတ်းမေႃႁႃ မေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇပိူၼ်ႈၼႃႇ ပဵၼ်ၵူၼ်းမီးငိုၼ်း ပဵၼ်ၵူၼ်းလႅတ်း ၵူၼ်းလၵ်း ၵူၼ်းလၵ်းလႅမ် တူဝ်ယဵၼ်ႇငႄႈ သူပ်းယဵၼ်ႇငႄႈ ၸႂ်ယဵၼ်ႇငႄႈၼႃႇ တဵမ်ထူၼ်ႈဢႃႉ ဝႃႈ 29 ၼႆႉ 29 ၼႆႉၼႃႇ တူဝ်ယဵၼ်ႇငႄႈ သူပ်းယဵၼ်ႇငႄႈ ၸႂ်ယဵၼ်ႇငႄႈၼႃႇ ယဵၼ်ႇငႄႈသၢမ်ပိူင်ၼႆႉ တဵမ်ထူၼ်ႈၵမ်းလဵဝ် ပေႃးမီး 29 ၼႆႉၼႃႇ မေႃလၢတ်ႈၼႃႇ မေႃလၢတ်ႈ မေႃဢုပ်ႇ မေႃႁဵတ်း မေႃသၢင်ႈ မေႃဝူၼ်ႉ မေႃၸဵၼ်းၸႃးၼေႃႈ ပိူၼ်ႈႁွင်ႉဝႃႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈၼႃႇ 29 ၼႆႉၼႃႇ။ ပေႃး 39 ၼႆသမ်ႉ ပေႉပိူၼ်ႈၼႃႇ ပေႉပိူၼ်ႈ။ ၵူၼ်းဢၼ်မီး 39 ၼႆႉ တၢင်းႁဵတ်း တၢင်းသၢင်ႈ တၢင်းလၢတ်ႈ တၢင်းဝူၼ်ႉ ယိူင်းဢၢၼ်း ၼႂ်းၸႂ်တႃႇသေႇၵေႃႈ တႃႇလႆႈလွင်ႈဢွင်ႇပေႉ။ ၵမ်းလိုၼ်း ဝၢႆးလိုၼ်းမႃး လႆႈလွင်ႈဢွင်ႇပေႉတႄႉတႄႉၼႃႇ ဢၼ်ၼႆႉပဵၼ်တႄႉၼႃႇ မၼ်းၵေႃႈလႆႈဢွင်ႇပေႉတႄႉတႄႉ ၸွမ်းၼင်ႇ တၢင်းယိူင်းဢၢၼ်းမၼ်းၼႃႇ တၢင်းလူဝ်ႇမၼ်း တၢင်းမုင်ႈမွင်းမၼ်း တၢင်းမုင်ႈမွင်း တၢင်းယိူင်းဢၢၼ်း တၢင်းလူဝ်ႇ ဢၼ်ၶႂ်ႈလႆႈလွင်ႈဢွင်ႇပေႉၼၼ်ႉၵေႃႈ မၼ်းၵေႃႈလႆႈတႄႉၼႃႇ ဢွင်ႇပေႉတႄႉၵမ်းလဵဝ်။ လႆႈလွင်ႈဢွင်ႇပေႉတႄႉတႄႉၵေႃႈ 39 ၼႆႉ။ ပေႃး 49 ၼႆႉသမ်ႉ ပဵၼ်ၵူၼ်းလႅတ်းၼႃႇ လႅတ်းၼႃႇ ၵူၼ်းႁဵတ်း ၵူၼ်း 49 ၼႆႉ လႅတ်းၼႃႇ ပိင်ႇၺႃႇ လွင်ႈလဵၼ်ႈၶွမ်ႇပိဝ်ႇတႃႇ လွင်ႈၸႂ်ႉၶိူင်ႈၸၢၵ်ႈ ၶိုတ်းၵၢပ်ႈၶိုတ်းပၢၼ်ၸိူဝ်းၼႆႉ 49 ၼႆႉ လႅတ်းၼႃႇ ပၢႆးဝူၼ်ႉလႅတ်း ဢွၵ်းဢေႃပိင်ႇၺႃႇလႅတ်း တၢင်းႁဵတ်းလႅတ်း တၢင်းလၢတ်ႈလႅတ်း တၢင်းဝူၼ်ႉလႅတ်း ၼမ်ႉၸႂ်ထၢတ်ႈၸႂ်ၵေႃႈ ပဵၼ်ၵူၼ်းလႅတ်းၶႃႈ 49 ၼႆႉ။ ပေႃး 59 သမ်ႉ ပဵၼ်ၵူၼ်းၸႂ်လီၼႃႇ ပဵၼ်ၵူၼ်းၸႂ်လီ။ ပဵၼ်ၵူၼ်း ၸႂ်ၵေႃႈၸႂ်လီ ၸူၵ်ႈၵေႃႈလၢပ်ႈ ၸူၵ်ႈလၢပ်ႈၵေႃႈလီၼႃႇ 59 ၼႃႇ။ ပေႃး 69 ၼႆႉသမ်ႉ ပဵၼ်ၵူၼ်းလႅတ်း လွင်ႈၵပ်းသိုပ်ႇၵူၼ်းတၢင်ႇဝၢၼ်ႈတၢင်ႇမိူင်း တၢင်ႇၸိူဝ်ႉတၢင်ႇၶိူဝ်း ပဵၼ်ၵူၼ်းပၢႆးဝူၼ်ႉလႅတ်း ပဵၼ်ၵူၼ်းႁၢင်ႈလီ ပဵၼ်ၵူၼ်းမီးငိုၼ်း ပဵၼ်ၵူၼ်းလႆႈငိုၼ်းငၢႆႈၼႃႇ 69 ၼၼ်ႉၼႃႇ။ ပေႃး 79 ၵေႃႈ မိူၼ်မိူဝ်ႈၵႆႈၼၼ်ႉၼႃႇ ႁဵတ်းသင်ၵေႃႈ ဢွင်ႇငၢႆႈၵူႈမဵဝ်းၼႃႇ 79။ ၵမ်းၼႆႉ ပေႃး 89 ၼႆႉၵေႃႈ သမ်ႉမီးဢမ်းၼၢတ်ႈ မီးပႃႇရမီႇၼႃႇ လၢတ်ႈသင်ၵေႃႈ ပဵၼ်ယုမ်ႇယမ်ၼႃႇ 79 79 89 99 ၼႆႉသမ်ႉ ပေႃးဝႃႈ 99 ၼႆႉသမ်ႉ ပဵၼ်ၵူၼ်းတီႈ ၵျူဝ်ႇလီ လၢပ်ႈလီ ပၢႆးဝူၼ်ႉလီ ပၢႆးဝူၼ်ႉလီ လီမွၵ်ႈၵႃႈႁိုဝ်ၼႆၼႃႇ 99 ၼႆႉ လီ ဢၼ်ႁဝ်းဝူၼ်ႉဢမ်ႇလႆႈၼၼ်ႉၼႃႇ ၼႃႇ။ ႁဝ်းၵူၼ်းထမ်ႇမတႃႇၼႆႉ ဝူၼ်ႉဢမ်ႇလႆႈ၊ တႄႇပေႃးၵူၼ်းဢၼ်မီး 99 ၼႆႉ မၼ်းဝူၼ်ႉလႆႈ၊ မၼ်းဝူၼ်ႉလႆႈ မၼ်းၸဵၼ်းၸႃးလႆႈ၊ မၼ်းဝူၼ်ႉပွင်ႇ ၸဵၼ်းၸႃးပွင်ႇ ၼႃႇ၊ မၼ်းလီၵူႈမဵဝ်း ၼႃႇ။ ပေႃးလၢတ်ႈဢွၵ်ႇမႃးၵေႃႈ ပိူၼ်ႈဝႃႈ ဢိူဝ်ႈ ၸႂ်ႈတႄႉ ဢိူဝ်ႈ ၼႃႇ၊ ႁဝ်းၼႆႉ ဢမ်ႇဝူၼ်ႉလႆႈ မၼ်းဢမ်ႇဝူၼ်ႉလႆႈၼေႃႈ ၼႃႇ၊ မၼ်းလီဢၢမ်း။ ၵူၺ်းၵႃႈ ဢၼ်ၸဝ်ႈဝူၼ်ႉမႃးၵေႃႈ သမ်ႉၸႂ်ႈတႄႉ ၸိုဝ်ႈတႄႉ မႅၼ်ႈတႄႉ ႁၢမ်ႈႁဵတ်းလႆႈတႄႉ ပိူၼ်ႈၵေႃႈႁၢမ်ႈ ဢိူဝ်ႈ ၸႂ်ႈတႄႉ ဢိူဝ်ႈ ႁဝ်းဢမ်ႇဝူၼ်ႉလႆႈ မၼ်းဝူၼ်ႉလႆႈၼႆႉ 99 ၼႆႉ 99 ၼႆႉလီၶႃႈ ဢိူဝ်ႈ ၼႃႇ 99 ၼႆႉလီတႄႉတႄႉၶႃႈ။ ၵမ်းၼႆႉ ႁဝ်းၶႃႈ ဢုပ်ႇမႃးႁိုင်ယဝ်ႉ တေတူၺ်းပၼ်မၢႆၽူင်း ဢၼ်ပီႈၼွင်ႉထၢမ်မႃးၵွၼ်ႇၼေႃႈ။ 094 824 7458 ၼႃႇ။ ၵေႃႉၼႆႉမီး 8 သွင်တူဝ်။ ဢၼ်လုင်းသြႃႇဝႃႈ ၵူၼ်းၸၢႆးႁဝ်းၼႆႉ ပေႃးမီး 8 သွင်တူဝ်ၼႆႉ ၵျႃႉၼႃႇ။ ၵေႃႉၼႆႉတႄႉ ၶႅမ်ႉဢဝ်ၼေႃႈ။ ၶႅမ်ႉဢဝ်ၶႃႈ လီဢဝ်ၶႃႈ။ 063 517 7987။ ဢၼ်ၼႆႉၵေႃႈ လႆႈဢဝ်ၶႃႈ ၸႂ်ႈလႆႈဢဝ်။ ၵူၺ်းၵႃႈ 7 မီးသၢမ်တူဝ်ၼႃႇ၊ 7 မီးသၢမ်တူဝ်ၼႆႉ ၼမ်ၵျႃႉၵျႃႉ။ ပေႃးၵူၼ်းၼုမ်ႇလႆႈလႆႈ ပေႃးၵူၼ်းထဝ်ႈလႆႈ တေၼွၼ်းလပ်း မၼ်းဝူၼ်ႉၼမ်ၼႃႇ၊ မၼ်းၵႆႉပူၼ်ႉၼႃႇ။ 7 ၼႆႉ မၼ်းပွင်ႇဝႃႈၵႆႉဢႃႈ။ ပေႃးႁဝ်းလူဝ်ႇႁဵတ်းၵၢၼ်ၵေႃႈ ဝူၼ်ႉဝႆႉ ၵၢၼ်ဢၼ်လူဝ်ႇႁဵတ်းၼၼ်ႉတႃႇသေႇ၊ ဝူၼ်ႉၵေႃႈဝူၼ်ႉၼမ် ၵႆႉၵေႃႈၵႆႉၼႃႇ။ ၵမ်းၼႆႉၶႃႈ 063 528 7275 ၼႃႇ။ ၵေႃႉၼႆႉၼႆႉ မီး 72 ဢႃႈ၊ ပေႃးမီး 27 72 ၼႆႉ ပိူၼ်ႈယႃႇပေၸႂ်ႉၶႃႈ။ 72 27 ၼႆႉ မၼ်းမီးငိုၼ်းၶႃႈၼေႃႈ။ ဢၼ်ၼႆႉၶႃႈ 094 746 3546 ၵေႃႉၼႆႉ ၶႅမ်ႉဢဝ်ၶႃႈ လီၶႃႈၼႃႇ။ 094 512 6575 ၵေႃႉၼႆႉၼႆႉ လူဝ်ႇႁႃမႂ်ႇၶႃႈ။ ပေႃးဝႃႈမီး 12 12 21 ဢၼ်ၼႆႉ တၢင်းႁၵ်ႉဢမ်ႇလီ။ ၵူၼ်းၸႂ်ႉ 12 21 ၼႆႉ ပိူၼ်ႈဢမ်ႇႁၵ်ႉၶႃႈ။ တပႄးၵေႃႈဢမ်ႇႁၵ်ႉ၊ ၵူၼ်းယူႇၸမ်ၵေႃႈဢမ်ႇႁၵ်ႉ၊ လုၵ်ႈလၢင်းၵေႃႈဢမ်ႇႁၵ်ႉ၊ လုၵ်ႈမေးၵေႃႈဢမ်ႇႁၵ်ႉ၊ ၽႂ်ၵေႃႈဢမ်ႇႁၵ်ႉၶႂ်ႈၵေႃႉၼႃႇ။ ပိူၼ်ႈၸင်းၵူႈၽၢႆႇၶႃႈ 12 21 ၼႆႉၼႃႇ။ ပေႃးဝႃႈလီၸင်းၼႃႇ၊ မၼ်းလီၸင်းၵူၼ်းတီႈ ဢၼ်တၢင်းဝူၼ်ႉမၼ်း မၼ်းၵိုမ်းၶႃႈ၊ ပၢႆးဝူၼ်ႉမၼ်း မၼ်းၵိုမ်းၼႆ ပိူၼ်ႈၸင်းၼႃႇ၊ မၼ်းဝႆႉၸႂ်ဢမ်ႇလႆႈၼႃႇ။ 099 2627 482 ဢၼ်ၼႆႉၵေႃႈဢမ်ႇလီၶႃႈ၊ ပေႃးဝႃႈမီး 27 ၼႃႇ၊ ပေႃး 27 ၼႆႉ ဢမ်ႇလူဝ်ႇၸႂ်ႉၶႃႈၼေႃႈ၊ မၼ်းမီးငိုၼ်းၶႃႈ။ 098 9648 468 ၼႃႇ။ ၵေႃႉၼႆႉၶႅမ်ႉဢႃႉ ၵေႃႉၼႆႉၼႆႉ ဢၼ်ႁဝ်းဝႃႈ 89 ၼၼ်ႉ မၼ်းၵေႃႈမီးဢႃႉ 89 ၼႃႇ 89 ၵေႃႈမီး 68 ၵေႃႈမီး ၼႆႉ ၸိူဝ်းၼႆႉ ယႃႇပေၵႂႃႇ ဢၼ်ၸႂ် ယႃႇပေၵႂႃႇၸႂ်ၸပ်း ဢၼ်ပိူၼ်ႈဝႃႈ သီၶဵဝ် သီလႅင်ၼႃႇ။ ပေႃးဝႃႈလုင်းသြႃႇ တင်းသြႃႇႁဝ်း ႁဝ်းဢုပ်ႇၵၼ်ဝႃႈ ပေႃးၸႂ်ႉသီၶဵဝ်ၼႆႉ မၼ်းပဵၼ်လွင်ႈလီၵူၺ်းၼႃႇ မၼ်းပဵၼ်လွင်ႈလီၵူၺ်း။ ပေႃးႁဝ်းၶႂ်ႈမီးငိုၼ်း ပေႃးႁဝ်းၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီးၼႆႉ မၼ်းလူဝ်ႇမီးဢၼ်ၶဵဝ်ဢၼ်လႅင်လေႃးၵၼ်။ ပေႃးပႃးဢၼ်လႅင် ၸင်ႇၵွႆႈမၼ်းမီးႁႅင်း။ မိူၼ်ၼင်ႇ ဢလၢမ်ႇ ဢလၢမ်ႇၼႆႉ မီးသီလႅင်ၵူႈမိူင်းၵူႈမိူင်းဢႃႉ သူၸဝ်ႈတူၺ်းလႄႈ။ ဢလၢမ်ႇသိုၵ်း ဢလၢမ်ႇၵူၼ်းမိူင်းၼႆႉ မိူင်းပိူၼ်ႈမီးသီလႅင်ဝႆႉ ပိူၼ်ႈဢမ်ႇသႂ်ႇသီၶၢဝ်လၢႆလၢႆၼႃႇ။ သီၶၢဝ်လၢႆလၢႆၼႆႉ ဢမ်ႇမီးမိူင်းႁႂ်ႈလႂ် မိူင်းလႂ်ၵေႃႈဢမ်ႇမီးႁႂ်ႈမိူင်းသီၶၢဝ်ၼႆႉၼႃႇ ပိူၼ်ႈတိုၼ်းမီးသီလႅင်ဢႃႉၼႃႇ ပိူၼ်ႈသႂ်ႇလေႃးၵၼ်။ ၵွပ်ႈပိူဝ်ႈလႅင်ၼၼ်ႉ မၼ်းလူဝ်ႇမီးႁႅင်းၼႃႇ လွင်ႈဢွင်ႇမႅင်ႇၼႃႇ လွင်ႈႁတ်းႁၢၼ်ၼႃႇ လွင်ႈႁတ်းဢုပ်ႇ ႁတ်းလၢတ်ႈ ႁတ်းႁဵတ်း ႁတ်းဝူၼ်ႉ လွင်ႈႁတ်းႁၢၼ်ၵူႈမဵဝ်းၼႃႇ သီလႅင်ၼၼ်ႉၼႃႇ ပဵၼ်လွင်ႈဢွင်ႇပေႉၼႃႇ။ 061 9450167 ၼႃႇ ဢၼ်ၼႆႉတႄႉ ဢမ်ႇလီၶႃႈ။ 500167 ဢၼ်ၼႆႉၼႆႉ ဢဝ်ပႅတ်ႈႁႂ်ႈၼႃႇ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 092 415 8866 ၼႃႇ ၼႆလႄႈ 588866 ၼႃႇ ၸိူင်ႉၼႆလႄႈ ၵူၺ်းၵႃႈ ပေႃး 66 ယူႇတၢင်းပၢႆၼႆလႄႈ ပဵၼ်ၵူၼ်းၵျေႃႇၼႃႇ လွင်ႈၵျေႃႇ လွင်ႈပျေႃႇ လွင်ႈႁွင်ႉၵႂၢမ်း လွင်ႈလဵတ်းတိင်ႇ ႁွင်ႉၵႂၢမ်းပၢၼ်မႂ်ႇပၢၼ်ၵဝ်ႇ လွင်ႈၵႃႈ လွင်ႈၵျွၵ်း လွင်ႈဝႅၼ် ၸိူင်ႉၼႆ ၵႆႉထူၼ်ႈၼႃႇ ဝႃႈ 66 ယူႇတၢင်းပၢႆၼႆႉၼႃႇ 66 ယူႇတၢင်းပၢႆၼႆႉ ၵႆႉ ၸႂ်ႈလႄႈၶႃႈ။ ပေႃးဝႃႈမၼ်းမီး 415 415 514 451 145 ဢၼ်ၼႆႉပဵၼ်ႁွင်ႉပိင်ႇၺႃႇၼႃႇ ပဵၼ်ၵူၼ်းမီးပိင်ႇၺႃႇ ၸႂ်ႈလႄႈၶႃႈ။ ၸိူင်ႉၼႆၼႃႇ ၶႅမ်ႉၼႃႇဝႃႈ 098 7758 8789 ၼေႃႈ ၼႆႉ ၸိူင်ႉၼႆၼႃႇ ၸႂ်ႈလႄႈၶႃႈ။ 094 746 3546 ၼႆၵေႃႈလႆႈၼႃႇ ၸိူင်ႉၼႆ။ 061 791 0744 ဢၼ်ၼႆႉဢမ်ႇလီၶႃႈ ဢၼ်ၼႆႉဢမ်ႇလီ ဢဝ်ပႅတ်ႈ ယႃႇပေၸႂ်ႉ။ 01 ၵေႃႈဢမ်ႇလီ 07 ၵေႃႈဢမ်ႇလီၼႃႇ ဢမ်ႇလီ ဢဝ်ပႅတ်ႈ။ 080 549 7672 ၼႃႇ ဢၼ်ၼႆႉၵေႃႈ ဢမ်ႇလီၶႃႈ ဢဝ်ပႅတ်ႈၼႃႇ ပႅတ်ႈၵေႃႈ ႁႃမႂ်ႇၶႃႈၼေႃႈ။ 61 61 ၼေႃႈ 061 61132581 ႁႃမႂ်ႇၶႃႈၼေႃႈ။ ပေႃးဝႃႈ 81 ၼႆႉ 81 ၼႆႉ ပိူၼ်ႈလၢတ်ႈထိုင်ၸိုဝ်ႈႁဝ်းၼႃႇ။ ပေႃးႁဝ်းလူင်းႁိူၼ်းၵႂႃႇ ပိူၼ်ႈလၢတ်ႈၸွမ်းၽၢႆႇလင် ပိူၼ်ႈသႄႉပိူၼ်ႈၼႄးၸွမ်းၽၢႆႇလင် ပိူၼ်ႈဢမ်ႇသိုဝ်ႈတေႃႇႁဝ်းၼႃႇ ပိူၼ်ႈဢမ်ႇသိုဝ်ႈတေႃႇႁဝ်း ပိူၼ်ႈဢမ်ႇယူဝ်းတေႃႇႁဝ်းၼႃႇ 81 ၼႆႉၼႃႇ။ ယဝ်ႉၵေႃႈ ဢဝ်မၼ်းလီၶႃႈ ဢဝ်ပႅတ်ႈ ပႅတ်ႈယဝ်ႉၵေႃႈ ႁႃမႂ်ႇၶႃႈ။ 089 694 3559 ၼႃႇ။ ၵူၼ်းၵေႃႉၼႆႉမီး ၸႂ်ႈလႄႈၼႃႇ ၸႂ်ႈလႄႈၶႃႈ။ 061 943 4002 ၼႃႇ။ ဢၼ်ၼႆႉမၼ်းလီၶႃႈ ၼႆႉ ႁႃမႂ်ႇၶႃႈ။ ဢၼ်ၼႆႉဢဝ်ပႅတ်ႈ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇ။ 087 711 0954 ၼႃႇ။ ဢၼ်ၼႆႉၵေႃႈ ပႆႇလီ ဢမ်ႇလီ တီႈ တီႈဢၼ် 01 ၼႃႇ 0110 ၼႆႉ မၼ်းလီ ဢဝ် 8 ၼႃႇ 8 ယဝ်ႉၵေႃႈ ႁႃမႂ်ႇ။ 0992960192 ၼႃႇ။ ၵေႃႈ ၼႂ်းၵၢင်မီး 0 ၼႃႇ 6001 ၼႃႇ မၼ်းလီၶႃႈ 60 ၼႆႉၼႃႇ ဢမ်ႇလီသေဢိတ်းဢႃႉ 60 ၼႆႉ။ ၼႆႉၵေႃႈ 01 ၼႆႉ ပဵၼ်ယေႃးၵႃႇ ၼႃႇ ပဵၼ်ယေႃးၵႃႇ။ ၵူၼ်းလူင်ၵေႃႈ ၵမ်ႉထႅမ် သၢႆတႃၵေႃႈ ၸၢင်ႈလူႉ ႁူဝ်ၸဵပ်း ႁူဝ်ဢူးယဵၼ်းၵေႃႈ ၸၢင်ႈပဵၼ် ၼႃႇ 01။ ၵွပ်ႈပိူဝ်ႈၸိူင်ႉၼၼ်လႄႈ 06 ၼႆႉ သမ်ႉပဵၼ်ယေႃးၵႃႇ ၼႂ်းတွင်ႉၼႂ်းသႆႈ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မၼ်းပႆႇလီ။ ၶႃႈ မႂ်ႇသုင်ၶႃႈ ယိၼ်းလီၶႃႈ ယိၼ်းလီၶႃႈ။ 0639809936 ၼႃႇ။ မၼ်းပႆႇလီၶႃႈ မၼ်းပႆႇလီ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ႁဝ်းဝႃႈ ပေႃးပႆႇမီးငိုၼ်းၵေႃႈ ၸႂ်ႉၼႆႉၵွၼ်ႇၼႃႇ ၼႃႇ ၸႂ်ႉၼႆႉၵွၼ်ႇ။ ပေႃးဝႃႈမီး 936၊ 936 ၼႆႉ သူတေပွၵ်ႈထီႇၼႃႇ တေပွၵ်ႈထီႇ တိူဝ်ႉထီႇၼႃႇ။ မိူဝ်ႈၽုၵ်ႈၼႆႉ ဝၼ်းထီႉ 1 သႂ်ႇတူၺ်းလႄႈၼႃႇ။ ပေႃးဝႃႈ ၽႂ်မီး 936၊ 639၊ 9399 ၸိူဝ်းၼႆႉ ၵႆႉၵႆႉပဵၼ်ၵူၼ်းၵၢမ်ႇလီ ၼႂ်းဝၼ်းထီႉ 1 ၼႂ်းဝၼ်းထီႉ 16 ၸိူဝ်းၼၼ်ႉၼႃႇ ၵေႃႈသႂ်ႇတူၺ်းၼႃႇ။ ပေႃးတိူဝ်ႉၵေႃႈ သိုဝ်ႉမႂ်ႇ ၸုမ်းပႆႇတိူဝ်ႉၵေႃႈ ပႆႇမီးငိုၼ်းၼမ်ၵေႃႈ ၸႂ်ႉၼႆႉၵွၼ်ႇ။ 0619652628 ဢၼ်ၼႆႉလီၶႃႈ လီၶႃႈ။ 0994453351 ဢၼ်ၼႆႉၵေႃႈလီၶႃႈ။ 0968646562 ဢၼ်ၼႆႉၵေႃႈလီၶႃႈ။ 0992353492 ဢၼ်ၼႆႉၵေႃႈလီၶႃႈ။ 0914600302 ဢၼ်ၼႆႉတႄႉ ဢမ်ႇလီၶႃႈ ႁႃမႂ်ႇၶႃႈ။ 0653588695 ၶႅမ်ႉၵႄႈၼႆႉ ၶႅမ်ႉၵႄႈ ၼႃႇ ၶႅမ်ႉၵႄႈယဝ်ႉ ၶႅမ်ႉတႄႉတႄႉၶႃႈ။ ပေႃးဝႃႈ သုၼ်ႇတူဝ်ပေႃႈသြႃႇၼႆႉ ၵျိူၵ်ႈ 88 ၼႆႉ ၼႃႇ ပေႃႈသြႃႇႁဝ်း ႁဵၼ်းမႃးတင်း သြႃႇႁဝ်းၼႆႉ မၼ်းလုၵ်ႉပဵၼ်ၸိူဝ်ႉၶိူဝ်းၶႄႇ ၼႃႇ ၶႄႇၽႅၼ်ႇလိၼ်ယႂ်ႇ။ ပေႃးမီး 8 ၼႆ သူၸဝ်ႈၸႂ်ႉၵႂႃႇတိၵ်းတိၵ်းလႃႈ ထႅင်ႈ 3 လိူၼ် ထႅင်ႈ 6 လိူၼ် ထႅင်ႈ 3 ပီ ထႅင်ႈ 6 ပီ သူၸဝ်ႈတေပဵၼ်ၵူၼ်းမီးလိူဝ်ပိူၼ်ႈၼႃႇ။ ပေႃးဝႃႈမီး 8 ၼႆ ၵေႃႉဢၼ်မီး 8 သွင်တူဝ်ၼႃႇ တီႈၵႄႇသုတ်းသွင်တူဝ် ၵေႃႉၼၼ်ႉၼႃႇ သိုဝ်ႉလႆႈႁိူၼ်း သိုဝ်ႉလႆႈသူၼ် ၼႃႇ သိုဝ်ႉလႆႈႁိူၼ်း သိုဝ်ႉလႆႈသူၼ်။ 8 ၼႆႉ မီးသွင်တူဝ်ၼႃႇ၊ ပေႃးမီးသွင်တူဝ်ၼႆ ၶႅမ်ႉဢဝ်ဢႃႈၼႃႇ။ မိူၼ်မႆႉထူႇ မႆႉထူႇသွင်လႅမ်ႈၵေႃႈ ၵိပ်ႈၵိၼ် ၵိပ်ႈၵိၼ်ၼႃႇ။ မႆႉထူႇမီးသွင်လႅမ်ႈ ၵိပ်ႈၵိၼ် ၵိပ်ႈၵိၼ် လႆႈၵိၼ်ဢႃႈၼႃႇ။ ပေႃးမီး 828 ၼႆ ဢူဝ်ႇၶေႇဢႃႈၼႃႇ ဢူဝ်ႇၶေႇဢႃႈ။ 0636828524 ၼႃႇ။ ဢူဝ်ႈ ၶႅမ်ႉၵႅၼ်ႇၼႆႉ ဢၼ်ၼႆႉ 8228 ၼႃႇ။ ယဝ်ႉၵေႃႈမီး 24 ၼႃႇ 2442 ၼႃႇ။ ပဵၼ်ၵျိူၵ်ႈႁေပိူၼ်ႈၼႃႇ 2442 ၵေႃႈၵျိူၵ်ႈ 2882 ၵေႃႈၵျိူၵ်ႈဢႃႈ။ ပိူၼ်ႈႁႃသိုဝ်ႉၵၼ်တင်းဝၼ်းဢႃႈ ၵမ်ႈၽွင်ႈၵေႃႈႁႃဢမ်ႇလႆႈၼႃႇ။ မၢင်ၵေႃႉၵေႃႈႁႃပဵၼ်လၢႆဝၼ်းၵေႃႈဢမ်ႇလႆႈ။ မၼ်းၵေႃႈထုၵ်ႇၽႂ်ထုၵ်ႇမၼ်းၵေႃႈ မႄႈၼႆႉၵေႃႈ တီႈၵၢမ်ႇလီၵေႃႈလႆႈဝႆႉ။ မိူၼ်ၵူၼ်းႁႃမေးၼႃႇ ၼႃႇ ၵူၼ်းၸၢႆးႁႃမေးၼႆႉ ပေႃးလႆႈမေးလဝ်ႈၼႆၵေႃႈၸူမ်းၼႃႇ ၵၢင်ဝၼ်းၵေႃႈတူၺ်း ၵၢင်ၶမ်ႈၵေႃႈတူၺ်း တူၺ်းတႃႇသေႇ။ ၵူၼ်းၸၢႆးၼႆႉ ပေႃးလႆႈမေးလဝ်ႈၼႆ ၼႂ်းၸႂ်ၶဝ်ယုမ်ႉဝႆႉတႃႇသေႇ။ ၵူၼ်းမီးမၢႆၽူင်းလီၵေႃႈမိူၼ်ၵၼ် လွမ်တူၺ်းမၢႆၽူင်းၸဝ်ႈၵဝ်ႇ ႁႂ်ႈယုမ်ႉယူႇႁင်းၵူၺ်း။ မၢႆၽူင်းလီဢႃႈ ၸၢတ်ႈပၢၼ်ႁဝ်းတိုၼ်းပဵၼ်ၵူၼ်းမၢၵ်ႈၵူၼ်းမီး ၼႃႇ ယုမ်ႇသြႃႇၶူးမိူင်းလီလၢတ်ႈဢႃႈ ၼႃႇ။ ပေႃးၽႂ်မီးပႅတ်ႇသွင်တူဝ်ၼႆႉ မၼ်ႈၸႂ်ၼႃႇ မၼ်ႈဢူၵ်းမၼ်ႈၸႂ်။ ၵႂၢမ်းတႆးၼႆႉ ပဵၼ်ဝႃႈႁိုဝ် မၼ်ႈဢူၵ်းမၼ်ႈၸႂ်ၼႃႇ။ ဝႆႉၸႂ်မၼ်ႈၵိုမ်း ဝႆႉၸႂ်ၵႅၼ်ႇၵႅၼ်ႇၶႅင်ၶႅင် ဝႆႉၸႂ်မၼ်ႈမၼ်ႈၵိုမ်းၵိုမ်းၼႃႇ။ ပေႃးမီးပႅတ်ႇသွင်တူဝ်တႄႉ ၶႅၼ်းၼႃႇဝႃႈ။ သုၼ်ၵေႃႈ မီးတူဝ်လဵဝ်ဝႆႉၼႆႉၼႃႇ။ ၵျေးၸူးယႂ်ႇၶႃႈၼေႃႈ၊ ၵျေးၸူးယႂ်ႇၵျႃႉၶႃႈ တီႈၵူတ်းႁူဝ်မႄႈမိုဝ်းၶိုၼ်ႈမႃး၊ မၢင်ၵေႃႉၵေႃႈ ၵူတ်းလုၵ်ႈႁူဝ်ၸႂ်ၼႃႇ။ ၵျေးၸူးယႂ်ႇၶႃႈ ၵျေးၸူးယႂ်ႇၶႃႈ။ ขอบคุณ ขอบคุณ ขอบคุณมากๆ ครับ 098 998 5979 ႁႄႇလူဝ်ႇ ၶႅမ်ႉၵႄႈၼေႃႈ။ ၶႅမ်ႉၵႄႈ လီဢႃႈ လီၵူႈဢၼ်ၶႃႈ။ 099 296 3514 ၼႆႉ မိူၼ်လုင်းသြႃႇလီလီဢႃႈ 14 ၼႆႉၼႃႇ၊ 14 ၼႆႉ ပဵၼ်လွင်ႈလၢတ်ႈလွင်ႈၸႃၵူၺ်းၼႃႇ။ ၶႅမ်ႉၶႃႈ။ လွင်ႈၽၢႆႇလၢတ်ႈၽၢႆႇၸႃ။ 066 1466 241။ ဢူဝ်ႈ ၶႅမ်ႉၵႄႈၼႆႉ 66 ၼႆႉၵေႃႈ ပဵၼ်ၵူၼ်းၵျေႃႇ ၵူၼ်းပျေႃႇ ၸႂ်မူၼ်ႈၸႂ်သိူဝ်း။ 61 ၼႆႉ ပဵၼ်ၵူၼ်းမီးပၵ်းပိူင်လီၼႃႇ မီးပၵ်းပိူင်လီၼႃႇ တၢင်းလၢတ်ႈလီ တၢင်းႁဵတ်းလီ တၢင်းဝူၼ်ႉလီ 61 ၼႆႉ။ 14 ၵေႃႈ ပိူၼ်ႈယုမ်ႇယမ်ၼႃႇ။ 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ။ 62 လၢတ်ႈၵၼ်ၵေႃႈ ပဵၼ်ငိုၼ်းပဵၼ်ၶမ်း။ 24 42 လၵ်းလႅမ်လီႁၵ်ႉ မီးငိုၼ်းၼႃႇ။ ဢူဝ်ႈ ၶႅမ်ႉၵႄႈၼေႃႈ ၶႅမ်ႉၵႄႈ။ 083 760 9503 ၼႃႇ။ တႆးတိုၵ်ႉတွင်းယူႇ ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ မၢႆၽူင်းၸဝ်ႈၼႆႉ မၼ်းလီ။ 3773 ၼႆႉ မၼ်းၽေးၼမ်ၼႃႇ ယႃႇပေဢဝ် ပႅတ်ႈႁႂ်ႈလႃႈ ယႃႇပေၸႂ်ႉၼႃႇ။ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ တီႈတၵ်ႉမႃးၼႃႇ။ 094 47 278 35 ၼႃႇ။ ဢၼ်ၼႆႉမီး 27 ၶႃႈၼေႃႈ၊ 27 72 ၼႆႉ မၼ်းမီးငိုၼ်းၶႃႈ။ ဢဝ်ပႅတ်ႈ ဢဝ်ၵေႃႈႁႃမႂ်ႇၶႃႈၼေႃႈ။ 061 707 5774။ ဢဝ်ႁႃမႂ်ႇၶႃႈ ပႆႇလီၶႃႈ ပႆႇလီၶႃႈ။ 087 393 9394 ဢလူဝ်ႇလူဝ်ႇ။ ပေႃးမဵဝ်းပိူၼ်ႈၸၢင်ႈမေးတႄႉ ဢဝ် 73 ၵႂႃႇထိုမ်ပႅတ်ႈႁႂ်ႈၼေႃႈ။ ပေႃးပဵၼ်မဵဝ်းပိူၼ်ႈမေးလႆႈတႄႉၼေႃႈ ဢဝ် 73 ထိုမ်ပႅတ်ႈႁႂ်ႈလႆႈ ၶႅမ်ႉၵႄႈၼႃႇ။ မၼ်းမီး 73 ဢႃႈ 73 37 ၼႆႉ လႆႈသတိ။ 062 ၼႃႇ 063 399 85697 ၼႃႇ။ လႆႈၶႃႈ ဢၼ်ၼႆႉလႆႈၶႃႈ။ 065 487 0789 ၼႃႇ။ ဢၼ်ၼႆႉမီး 70 ၼေႃႈ 70 07 ၼေႃႈ။ ဢၼ်ၼႆႉ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇၼႃႇ၊ ဢဝ်ပႅတ်ႈႁႂ်ႈၵေႃႈ ႁႃမႂ်ႇၶႃႈ။ ပႅတ်ႈယဝ်ႉၵေႃႈ ႁႃမႂ်ႇၶႃႈ။ 094 698 7583။ ဢၼ်ၼႆႉၶႅမ်ႉၶႃႈ။ ဢၼ်ၼႆႉ 094 ၼႆႉ 94 49 ၼႆႉ ပဵၼ်ၵူၼ်းလၵ်းၵူၼ်းလႅတ်းၼႃႇ။ 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ။ 69 လႆႈငိုၼ်းလီ။ 98 မီးပႃႇရမီႇ မီးဢမ်းၼၢတ်ႈ။ 78 87 ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ ပဵၼ်ၵူၼ်းလႆႈငိုၼ်းၼမ်။ 75 ပဵၼ်ၵူၼ်းလၢတ်ႈၵႂၢမ်းဝႆး။ 58 ပဵၼ်ၵူၼ်းလႅတ်း။ 83 ပဵၼ်ၵူၼ်းမီးႁႅင်း ႁႅင်းတူဝ်ႁႅင်းၸႂ်ၼႃႇ။ ၸိူဝ်းၼႆႉ ၸိူဝ်းၼႆႉၶႃႈ။ 086 915 3836 ၼေႃႈ။ ၽႃႉသႂ် ၽႃႉသႂ်ထွင်းၶမ်းၼႃႇ။ ၶႅမ်ႉမႃးၶႃႈ ၶႅမ်ႉမႃးၶႃႈ။ ပေႃးဝႃႈ 83 38 ၼႆႉ ပိူၼ်ႈဝႃႈၶၢတ်ႇသတိ။ ၵူၺ်းၵႃႈ ၼႂ်းဢၼ်မီး 15 မႃးယူႇၸွမ်းၼႃႇ။ ပေႃးမီး 15 ၼႆႉ ပိူၼ်ႈဝႃႈမီးသတိၼႃႇ။ မၼ်းမီး 15 မႃးယူႇဝႆႉၼႂ်း ၵေႃႈၸႂ်ႉၵႂႃႇၼႆႉၼႃႇ။ ၼိုင်ႈႁႃႈၼၼ်ႉ ၶႅမ်ႉၼႃႇဝႃႈၼေႃႈ။ ၵူၼ်းမီး ၼိုင်ႈႁႃႈ ၼိုင်ႈႁႃႈၼႆႉၼႃႇ မီးၼမ်ၼမ်ၼႆၶႅၼ်းလီဢႃႈ။ 15 15 15 ၵေႃႈ ဢူဝ်ႈ ပိူၼ်ႈၶွႆတင်းဝၢၼ်ႈတင်းမိူင်းဢႃႈ 15 ၼႆႉၼႃႇ။ တၢင်းႁၵ်ႉၵေႃႈလီ မဵတ်ႉတႃႇၵေႃႈလီ ပိင်ႇၺႃႇၵေႃႈလီ ငိုၼ်းၶမ်းၵေႃႈဢမ်ႇၶၢတ်ႇၼႃႇ။ 15 15 ၼႆႉ မီးၼမ်ၼမ်ၶႅၼ်းလီဢႃႈ။ 094-512-6575 ၼႃႇ။ မီး 12 ဢႃႈ၊ ပေႃးမီး 12 ၼႆႉ မၼ်းပႆႇၶႅမ်ႉ ႁႃမႂ်ႇႁႂ်ႈၼေႃႈ၊ ႁႃမႂ်ႇၶႃႈ။ 061-613-2405 ဢၼ်ၼႆႉၵေႃႈ ႁႃမႂ်ႇ။ 092-551-65428။ ဢူဝ်ႈ ဢၼ်ၼႆႉၶႅမ်ႉၵႄႈ၊ 428 ၼႆႉ မီးငိုၼ်းၼမ်ၵႄႈၼႆႉ။ 428 ၼႆႉ ၵႆႉပွၵ်ႈထီႈၵၼ်ၼိုင်ႈ။ ဢူဝ်ႈလႃႈ ၶၢဝ်းယၢမ်းပေႃးလႆႈ 1 ၸူဝ်ႈမူင်းႁႃႉ။ ဢေႃႈၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ၊ တွင်ႈၵႆႉႁူပ်ႉၵၼ်ထႅင်ႈၶႃႈၼေႃႈ။ ၶၢဝ်းယၢမ်းတဵမ် 1 ၸူဝ်ႈမူင်းၶႃႈယဝ်ႉ။ ၵေႃႈမႃးလၢတ်ႈတေႃႇၵၼ်ၽွင်ႈ မႃးဢုပ်ႇၵၼ်ၽွင်ႈ မႃးတူၺ်းပၼ်ၵၼ်ၽွင်ႈၼေႃႈ။ ၼိုင်ႈဝၼ်း ၼိုင်ႈဢိတ်းၼိုင်ႈဢွတ်း ၵေႃႈ မၼ်းတေတွင်းၵႂႃႇ ဝၼ်းဢိတ်းဝၼ်းဢွတ်း၊ မၼ်းတေႁူႉၵႂႃႇ ဝၼ်းဢိတ်းဝၼ်းဢွတ်းၵႂႃႇ။ ပေႃးတၢင်ႇဝၼ်းၵေႃႈ ႁူပ်ႉပၼ်ထႅင်ႈၶႃႈၼေႃႈ။ မိူဝ်ႈၼႆႉ ၶၢဝ်းယၢမ်းတဵမ်ယဝ်ႉၶႃႈၼေႃႈ။ ပီႈၼွင်ႉၵေႃႉၼႆႉၵေႃႈ ထၢမ်မႃးဝႃႈ 062-2929-7844 ၼႆလႆႈၶႃႈ။ 2929 လႆႈၶႃႈ၊ မီးငိုၼ်းၼႃႇၶႃႈၼေႃႈ။ 78 ၵေႃႈ မီးငိုၼ်းၶႃႈ။ 099-1938 418 18 တႄႉ ဢမ်ႇလီၶႃႈ။ 1881 ၼႆႉ ပိူၼ်ႈဢဝ်ၶႃႈၼႃႇ။ 1881 ၼႆႉ ပိူၼ်ႈၸႂ်ႉၶႃႈ။ မၢႆၽူင်းတၢင်းမိူင်းၶႄႇ ပိူၼ်ႈဢဝ်ၼႆႉ 187-5300-9913 ဝႃႈ။ ပႆႇလီၶႃႈ၊ ႁႃမႂ်ႇၶႃႈ၊ ႁႃမႂ်ႇၶႃႈၼႃႇ၊ ႁႃမႂ်ႇၶႃႈ။ ႁႃၶႅမ်ႉ ႁႃၶႅမ်ႉၶႅမ်ႉၶႃႈ၊ ႁႃမႂ်ႇ။ 098-942-278 27828 ၼႃႇ။ ၸႂ်ႈလႄႈ ၸႂ်ႈလႄႈ၊ ပေႃးဝႃႈ မၼ်းမီး 8 သၢမ်တူဝ်ၵွၼ်ႇၼႃႇ၊ 8 မီးသၢမ်တူဝ်ၵွၼ်ႇၼႃႇ၊ မၼ်းတေၵႂႃႇပေႉ 827 ၼၼ်ႉၼႃႇ။ 061-923-326329 ၼႃႇ။ ဢၼ်ၼႆႉ ပေႃးပဵၼ်ၵူၼ်းယိင်းလႆႈလႆႈ၊ ၵူၼ်းၸၢႆးတႄႉ ယႃႇပေၸႂ်ႉၼႃႇ၊ ၵူၼ်းၸၢႆးယႃႇပေၸႂ်ႉ မၼ်းဢမ်ႇလႆႈ။ တႃႇၵူၼ်းယိင်းၵူၺ်း။ 061-687-6977 ဢၼ်ၼႆႉမီး 76 ၶႃႈ၊ 7667 ၼႆႉ ပိူၼ်ႈၸႂ်ႉၶႃႈ၊ မၼ်းဢမ်ႇလီ။ 093-235-9345 ၼႃႇ။ ဢၼ်ၼႆႉၵေႃႈ မၼ်းပႃးတူဝ်ငိုၼ်းမၼ်းၼႃႇ၊ လူဝ်ႇႁႃတူဝ်မီးငိုၼ်းၽွင်ႈဢႃႈ၊ မၼ်းမီးတူဝ်ငိုၼ်းမၼ်းၼႃႇ။ 094-424-8663 ဢၼ်ၼႆႉလႆႈၶႃႈ။ 176-156-25815 ဢမ်ႇလီၶႃႈ ဢမ်ႇလီ။ 76 ၵေႃႈဢမ်ႇလီ 81 ၵေႃႈဢမ်ႇလီၶႃႈၼႃႇ။ 062-889-06608 ဢမ်ႇလီၶႃႈ ဢမ်ႇလီၶႃႈ။ ဢဝ်ပႅတ်ႈႁႂ်ႈ။ ဢေႃႈၶႃႈ ၶွပ်ႈၸႂ်ၵူႈၵေႃႉၵူႈၵူၼ်းၶႃႈ။ ၵျေးၸူးယႂ်ႇၶႃႈၼေႃႈ တီႈႁဝ်းႁဵတ်းၵေႃႉၵၼ် ဢုပ်ႇၵၼ် ဢဝ်တၢင်းႁူႉပၼ်ၵၼ်။ ၵေႃႈ မိူဝ်ႈလဵဝ် ၶၢဝ်းယၢမ်းတဵမ်ယဝ်ႉၶႃႈ။ မိူဝ်ႈပေႃးတၼ်းမီးၶၢဝ်းယၢမ်းထႅင်ႈ ၵွႆႈမႃးႁူပ်ႉၵၼ်ထႅင်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။